တၢင်ႇ ဝၢင်းၵိဝ်ႇၽေႇသၢၵ်ႈ ၼပ်ႉယမ်ၵႃႇရဝ သြႃႇသမႃး ၶူးဝႃးဢႃႇၸၢၼ်ႇၸဝ်ႈ ၵူႈၸဝ်ႈၵူႈတူၼ်ၵူႈပႃး ၼပ်ႉယမ်ၵုင်ႇၵုင်ႇမုၼ်ငဝ်း ပုတ်ႉထၽြႃးပဵၼ်ၸဝ်ႈ ထမ်ႇမတြႃးတေႃႇၸဝ်ႈ သင်ႇၶႃႇသင်ႇၶႃႇတေႃႇၸဝ်ႈ ၵူႈၸဝ်ႈၵူႈတူၼ်ၵူႈပႃး ဢၼ်ပၢင်းၵႃႈၵႂႃႇၼမ်သေ မဵတ်ႉႁိၼ်မဵတ်ႉသၢႆး ၼမ်ႉၵၢင်ၵႃတင်းလၢႆ လႄႈ သမုတိသင်ႇၶႃႇ ဢရိယႃႇၶဝ်ၸဝ်ႈ ယၢမ်းၸဝ်ႉဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းၸၼ် လိူၼ် 7 မႂ်ႇ ၶိုၼ်ႈလႆႈမႃး 6 ဝၼ်း တၢင်းမိူင်းထႆး ၵေႃႈပဵၼ်လိူၼ် 6 မႂ်ႇ ၶိုၼ်ႈလႆႈမႃး 7 ဝၼ်း တၢင်းမိူင်းတႆး။ ဝၼ်းၼႆႉၵေႃႈ ႁဝ်းႁႃး ၸႃႇတၵႃႇၵေႃႈ လႆႈမႃးႁူပ်ႉမႃးထူပ်းမႃးၺႃးၵၼ်ထႅင်ႈၵမ်းၼိုင်ႈ။ ၵမ်းဢွၼ်တၢင်းသုတ်းၵေႃႈ မုၼ်ၸၢင်းၸဝ်ႈ ပိုတ်ႇဢဝ်ၵုင်ႇဢဝ်မုၼ် ဢၼ်ပဵၼ် ၸႃႇၸဝ်ႈႁဝ်း ၸဝ်ႈတူႇပိပၼ်ႇယုင်ႇ ႁိုဝ်ဝႃႈ ၽြႃးၶူးဢၽိဝတ်ႉတၼဝိၵရမ် ဝတ်ႉၽၢၵ်ႇတၢင်းၸရိူၼ်း တီႈမီးၸႂ်မဵတ်ႉတႃႇ ပႅင်ႇပၼ်ၶၢဝ်းယၢမ်း ၽိူဝ်ႇႁဝ်းႁႃး ၸႃႇတၵႃႇ လႆႈဢဝ်ၼမ်ႉထမ်းၵၢၼ်သွၼ်ၽႃႇသႃႇတၢင်းတႆး လႆႈမႃးပိုၼ်ၽႄႈ ပေႃႈမႄႈပီႈၼွင်ႉ တၵႃႇၵူၼ်းၼၢင်းယိင်းၸၢႆးတင်းလၢႆႁဝ်းၶဝ် လႆႈမီးၵုသူဝ်ႇၵၢမ်ႇလီ လႆႈထွမ်ႇလႆႈငိၼ်း သဵင်ၵႂၢမ်းတႆးၶဝ်ဝၢၼ် ယၢမ်းၸဝ်ႉဝၼ်းၸၼ် ၵူႈဝၼ်းၸၼ်ၼႆႉ ဝၼ်းမိူဝ်ႈၼႆႉၵေႃႈ ပေႃႈမႄႈဢွၵ်ႇတၵႃႇၵူၼ်းၼၢင်းယိင်းၸၢႆးတင်းလၢႆႁဝ်းၶဝ်တင်းလၢႆ ၸိူဝ်းယင်းပႆႇလႆႈလုၵ်ႉၵေႃႈလီ ၸိူဝ်းယင်းလုၵ်ႉၼိုင်ႈၶဝ်ႈပဝ်ႇၾႆး မၢင်ၸိူဝ်းၵေႃႈယင်းႁဵတ်းၵၢၼ်ႁဵတ်းငၢၼ်း မိူဝ်ႈၶိုၼ်းတေဢွၵ်ႇမိူဝ်ႈၸဝ်ႉၵေႃႈလီ ၸိူဝ်းဢၼ်ပီႈၼွင်ႉၽူႈၵူၼ်းၵႃႉမႃးၶၢႆ ႁဝ်းၶဝ်မီးယူႇၼႂ်းၵၢတ်ႇၼႃးၸႃး လႄႈ ၸွမ်းသဵၼ်ႈတၢင်းသၢႆတၢင်းၵေႃႈလီ ၶၢဝ်းယၢမ်းၼႆႉၵေႃႈ ပဵၼ်ၶၢဝ်းယၢမ်းတီႈမီးမင်ႇၵလႃႇလီလူင် ႁူင်ႁၢင်ႈတႃႇႁဝ်းၸႃႇတၵႃႇထႅင်ႈဝၼ်းၼိုင်ႈ။ ၸိူဝ်းၼွၼ်းၵေႃႈ ဢွၼ်ၵၼ်လုၵ်ႉသုၵ်ႈၼႃႈ ပဝ်ႇၾႆးၼိုင်ႈၶဝ်ႈ ၵၢပ်ႈထွမ်ႇတေႃႇပုတ်ႉထၽြႃးပဵၼ်ၸဝ်ႈသေ သၵ်းၶူဝ်းသၵ်းတဵင်း ၶၢမ်ႇသိၼ်ဝႆႈၽြႃး မဵတ်ႉတႃႇသုင်လၢႆပၼ်သတ်ႉတဝႃႇတင်းလၢႆ ၽူႈလႆႈၵတ်းလႆႈယဵၼ် ၵမ်းဢွၼ်တၢင်းသုတ်းၵေႃႈ ၶိုဝ်းၸႂ်ႁဝ်းလႆႈသိုဝ်ႈသႃႇၵတ်းယဵၼ် တေၸႅၵ်ႇၽေၵုသူဝ်ႇတၢင်းလီ ပၼ်သြႃႇသမႃး ၶူးဢႃႇၸၢၼ်ႇ ၺႃႇတိၵႃႇ သြႃႇသမႃး ပေႃႈမႄႈ သတ်ႉတဝႃႇတင်းလၢႆ ႁႂ်ႈလႆႈၵတ်းလႆႈယဵၼ်ၸွမ်းၵၼ်။ ၼႆႉၵေႃႈပဵၼ်ၶၢဝ်းယၢမ်းတီႈ မီးမင်ႇၵလႃႇတႃႇႁဝ်းႁႃး သြႃႇတၵႃႇထႅင်ႈဝၼ်းၼိုင်ႈ ယွၼ်ႉပိူဝ်ႈဝႃႈ သဵၼ်ႈသၢႆၸႂ်ၵေႃႈ ယင်းမီး ယင်းပႆႇလူႉပႆႇႁၢႆပႆႇတၢႆ။ ပၸ်ႉၸုပၼ်ႇ ၶၢဝ်းယၢမ်းၽွင်းၼၼ်ႉၵေႃႈ ပဵၼ်ၶၢဝ်းယၢမ်းတီႈမီးၵႃႈၶၼ်တႃႇႁဝ်းႁႃး သြႃႇတၵႃႇၼႆႉလႄႈ ၵွပ်ႈပိူဝ်ႈၼၼ်လႄႈ မိူဝ်ႈမီးၶၢဝ်းယၢမ်းယဝ်ႉ ႁဝ်းမေႃဢဝ်ၶၢဝ်းယၢမ်းမႃးၸႂ်ႉ ႁဝ်းပေႃးမီးၽွၼ်းလီ ပုၼ်ႈပၢင်ႈသုၼ်ႇတူဝ်လႄႈ သတ်ႉတဝႃႇၼႂ်းလေႃးၵတင်းလၢႆ တူၼ်တူဝ်လူင်ႁဝ်းတင်းလၢႆ တႃႇတေႁႃ တၢင်းၵတ်းယဵၼ်သႂ်ႇတူဝ်သႂ်ႇၸႂ်ၼၼ်ႉၵေႃႈ ႁွမ်ႁဵတ်းႁႃ ဢဝ်ၵွႆးႁဝ်းၵေႃႈ မၼ်းၸင်ႇၶႃႈ ဢၵူဝ်ပိုင်ႈဢိင်တီႈလႂ်ၼိုင်ႈ တေလႆႈမႃးယူတ်းမႃးယႃ တေလႆႈမႃး ႁႂ်ႈထႅမ်ႁဝ်း ႁႂ်ႈပေႃးၵတ်းၵတ်းယဵၼ်ယဵၼ် မိူၼ်တီႈတူဝ်ၵဝ်လႆႈႁဵတ်းႁႃ ဢဝ်ႁင်းၵွႆးၼၼ်ႉၵေႃႈ မၼ်းပဵၼ်ယၢပ်ႇမီးယၢပ်ႇ ၵွပ်ႈပိူဝ်ႈၼၼ် ၼႂ်းလေႃးၵၵုင်ႇၵၢင်လူင်တင်းလၢႆၼၼ်ႉ တၢင်းမႆႈ တၢင်းလိူတ်ႈ လၢႆဢၼ်လၢႆဢၼ်လၢႆမဵဝ်း ၵပ်းဝၢၼ်ႈပၢၼ်မိူင်း မိူဝ်ႈလဵဝ်ၼႆႉ ၶႅၼ်းႁႃတီႈဝႃႈ ဢမ်ႇမီး ပေႃးဝႃႈ ၶၢတ်ႇသိၼ် ၶၢတ်ႇထမ်း ၶၢတ်ႇတႃႇၼ သီႇလ ၽႃႇဝၼႃႇ ၶၢတ်ႇၵၢၼ်လီ ၵွင်းမူးၵုသူဝ်ႇ ၵေႃႈႁႃၶၢဝ်းယၢမ်းတီႈဝႃႈ ႁႃတၢင်းယႃႈလီသေဝႃႈ ၼမ်ႉၵတ်ႉၼမ်ႉယဵၼ်ၼၼ်ႉ ဢဝ်မႃးလုပ်ႇမႃးတႃး ႁႂ်ႈၸႂ်ႁဝ်းပေႃးလႆႈ မူတ်းသႂ်ၵတ်းယဵၼ်သေၸႃႇၼၼ်ႉ မၼ်းၵေႃႈႁၢႆယၢပ်ႇပဵၼ်ယၢပ်ႇမီးယၢပ်ႇ ဢၼ်တေလႆႈသုၵ်ႈသီႇဢဝ် ၼႂ်းတူဝ်ၼႂ်းၸႂ် ၶႂ်ႈၶၢၼ်ၵိလေႇသႃႇလူင်ႁဝ်းဝႃႈ ၸႂ်တၵႃႇ ဢဝ်ပေႃးတေပၢင်ၸိုၼ်ႈမူတ်းသႂ် ၼၼ်ႉၵေႃႈ တေလႆႈဢဝ်ၼမ်ႉထမ်းၵႂၢမ်းသွၼ်ပုတ်ႉထၽြႃးပဵၼ်ၸဝ်ႈ ၼၼ်ႉ သုၵ်ႈပႅတ်ႈၸႂ်တေႃးသ ၸႂ်မေႃးႁ ၸႂ်မႃႇၼ ၸႂ်ဢၵုသူဝ်ႇၵဝ်ႇ ၸႂ်ဝႃႈလမ်တင်းလၢႆၼၼ်ႉ ဢွၵ်ႇၸၢၵ်ႇတူဝ်တူဝ်ႁဝ်းၵႂႃႇၵွၼ်ႇ။ ႁဝ်းၸင်ႇတေလႆႈတၢင်းၵတ်းတၢင်းယဵၼ် ၼႆၼၼ်ႉလႄႈ ၵွပ်ႈပိူဝ်ႈၼၼ် ႁူဝ်ၶေႃႈတြႃး တီႈတေဢဝ်မႃးတေႃႇတႆႇၶႆႈၼႄ ပေႃႈမႄႈဢွၵ်ႇတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် ဝၼ်းမိူဝ်ႈၼႆႉၵေႃႈ တေမီးယူႇသွင်ႁူဝ်ၶေႃႈတြႃး။ ႁူဝ်ၶေႃႈၼိုင်ႈၵေႃႈ မီးဝႆႉဝႃႈ ဝူၼ်ႉၸႂ်တေႃးသ ယႃႉၶိုၼ်းတူဝ်ၵဝ်ႇ ဝႃႈႁင်းပိူၼ်ႈဢမ်ႇထွမ်ႇ လမ်ႇသွမ်ႇႁင်းၸႂ်ႁဝ်း။ လိူဝ်ၼၼ်ႉၵေႃႈ ႁူဝ်ၶေႃႈထီႉသွင်ၵေႃႈ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းတိူင်းၵႃး ႁဝ်းႁႃး ၸႃႇတၵႃႇ မိူဝ်ႈလဵဝ်ၼႆႉ သုၵ်ႉယုင်ႈဢူၼ်ႈၵဝ်ႈ ဢူၼ်ႈဢၢၼ်ႇမေႃမႄး လၢႆဢၼ်လၢႆမဵဝ်း တၢင်းၼွၵ်ႈမိူင်းၼႂ်းမိူင်း တီႈပျႃႉသၼႃႇ လွင်ႈထၢင်ႇထိူမ် လွင်ႈမုၼ်ၽိတ်းႁၼ်ပိူင်ႈ လၢႆဢၼ်လၢႆမဵဝ်း လွင်ႈလႆႈပျႃႉသၼႃႇ ၼႄၵၢင်ၸႂ် လွင်ႈမူႇၼိုင်ႈလႄႈၸုမ်းၼိုင်ႈ ဢၼ်ထုၵ်ႇမေႃၶေႃးၵႂၢမ်းၵၼ် ႁဵတ်းႁႂ်ႈလႆႈသုၵ်ႉယုင်ႈဢူၼ်ႈၵဝ်ႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်းတႆးႁဝ်းလႆႈတုၵ်ႉၶၶၢၼ်ၸႂ် ပၢႆႈဝၢၼ်ႈ ပၢႆႈႁိူၼ်းပၢႆႈယေး မီးႁိူၼ်းမီးယေးၵေႃႈ လႆႈၼွၼ်းလႆႈယူႇလႆႈသဝ်း လႆႈယုၵ်ႉယၢႆႉ လႆႈၶၢႆႉ လႆႈပၢႆႈ လႆႈၵႂႃႇ သတ်ႉတဝႃႇၵမ်ႇၸွင်ႇတင်းလၢႆ ၶူဝ်းလဵင်း ပိတ်ႉၸေး ဢုၵ်ႉၸႃႇ မႃး ဢူဝ်ႈ တူဝ်ၵၢႆႇၵေႃႈယင်း ဢမ်ႇၸၢင်ႈႁႂ်ႈဢဝ်ၵႂႃႇ ဢၼ်ၼႆႉၵေႃႈ ပဵၼ်တၢင်းယၢပ်ႇၽိုတ်ႇၶၢၼ်ၸႂ်လူင် ၼႂ်းလေႃးၵႃႉၼႆႉ ၵေႃႈပဵၼ်မႃးယူႇၵူႈမိူဝ်ႈၵူႈဝၼ်း ၵွပ်ႈပိူဝ်ႈလွင်ႈသင် ဢၼ်ဝႃႈၼၼ်ႉ ဢူဝ်ႈ တူၺ်းၼင်ႇတီႈ သြႃႇသမႃး ၶူးဝႃးဢႃႇၸၢၼ်ႇ ၽူႈမီးပိင်ႇၺႃႇၶဝ်ၸဝ်ႈ တႅမ်ႈဝႆႉဝႃႈ ငဝ်းလၢႆးလၵ်ႉၶၼႃႇ ဢၢင်ႈၵၢဝ်ႇဝၢၼ်ႈမိူင်း တေလူႉလႅဝ်ၼၼ်ႉ မီးယူႇ 10 ပိူင် 10 ပႃး။ ဢၼ်ၼႆႉၵေႃႈ ပဵၼ်ႁူဝ်ၶေႃႈတြႃး ၶေႃႈထီႉသွင် ၸင်ႇၵွႆႈဢဝ်မႃးလၢတ်ႈ မႃးတေႃႇတႆႇၶႆႈၼႄ ပေႃႈမႄႈဢွၵ်ႇတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် ပၵ်းပႂ်ႉ မုင်ႈမွင်း ထွမ်ႇငိၼ်းၵဵပ်းဢဝ် ၸႂ်ႉတိုဝ်းၵႃႈႁႂ်ႈပေႃးပဵၼ်မင်ႇၵလႃႇၽွၼ်းလီ တႃႇသုၼ်ႇတူဝ်ၸႂ်ၽႂ်မၼ်းသေၵမ်းၼႆၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ႁူဝ်ၶေႃႈၼီႈတၢၼ်း ၶေႃႈထီႉသွင်ၼၼ်ႉ တီႈဝူၼ်ႉဝႃႈ ဝူၼ်ႉၸႂ်တေႃးသ ယႃႉၶိုၼ်းတူဝ်ၵဝ်ႇ ဝႃႈႁင်းပိူၼ်ႈဢမ်ႇထွမ်ႇ လမ်ႇသွမ်ႇႁင်းၸႂ်ႁဝ်း ဢၼ်ဝႃႈၼၼ်ႉ ၼီႈတၢၼ်း သတၵ သိုပ်ႇပိုၼ်းမၼ်း မီးဝႆႉၸိူင်ႉႁိုဝ်ၼႆ မိူဝ်ႈပွၵ်ႈ မိူဝ်ႈၵွၼ်ႇၵွၼ်ႇ မီးဝၢၼ်ႈၼိုင်ႈ ႁိူၼ်းၼိုင်ႈ မီးၶဝ် မီးလုၵ်ႈလၢၼ်သၢမ်ၵေႃႉ။ ပေႃးဝႃႈ ၽူႈထဝ်ႈၼႆႉၵေႃႈ လႆႈမီး ၼၢႆးထဝ်ႈၼႆႉၵေႃႈ လႆႈမီးလုၵ်ႈမီးလၢင်း လႆႈၵဵပ်းဢဝ်လၢၼ်ဢွၼ်ႇမႃးလဵင်ႉဝႆႉ ၼႃႇ။ ၸိုဝ်ႈၽူဝ်မၼ်းဝႃႈ လုင်းထမ်းသွင်၊ ၸိုဝ်ႈမေးမၼ်းဝႃႈ ပႃႈထမ်းႁိူင်း ဝႃႈၼႆ။ သမ်ႉမီးလၢၼ်ၸၢႆးဢွၼ်ႇၵေႃႉၼိုင်ႈ ဝႃႈယၢပ်ႇသွၼ်ၶႅင် တႃလႅင်ထဵင်ၸႃး တတ်းဢမ်ႇထွမ်ႇလႃးလႃး။ ပႃႈထမ်းႁိူင်းသမ်ႉ ၵႆႉလုၵ်ႉ ၸဝ်ႉၸဝ်ႉသေ ပွင်ႇပွင်ႇလႃႇလႃႇ ႁၢင်ႈလၢၼ်မၼ်းၼႃႇ လုၵ်ႈၽၢၼ်ပေႃႈ လုၵ်ႈၽၢၼ်မႄႈ ယူႇၵႄႈပႃႈၵႄႈလုင်းမႃး ႁႃၵၢၼ်ၵဵပ်းလဵင်ႉ ၸဵမ်မိူဝ်ႈဢွၼ်ႇ မိူဝ်ႈဢမ်ႇႁွၼ်ႇဢဝ်ၵႂၢမ်းၵဝ် ယႃႇပေလႄႇၶႅၼ်းလႄႇ ယႃႇပေလဝ်းၶႅၼ်းလဝ်း ၵၢင်ၼႂ်လုၵ်ႈလႃႈလႃႈ ၵၢင်ၶမ်ႈမႃး ၼွၼ်းလိုၵ်ႉလိုၵ်ႉ ၽိုၵ်းသူႇယႃႈၵိၼ်လဝ်ႈ ယွမ်းၶဝ်ႈၶႃလႃႇ လၵ်ႉၶၼႃႇၵူၼ်းၽၢၼ် ၵၢၼ်သင်ဢမ်ႇၶႂ်ႈႁဵတ်း ၵွႆးၶႂ်ႈၵိၼ်လူင် သႂ်ႇလူင် ဝႃႈၵေႃႈဢမ်ႇထွမ်ႇ တႃယွမ်သိုၵ်းလိုၵ်ႉ ႁဵတ်းၼႆပဵၼ်ၸႂ် လမ်သႂ်ႇၵမ် တေႃးသတေႃႇလၢၼ်မၼ်း ယူႇၵူႈဝၼ်း ၵူႈဝၼ်းၼႃႇ ၼႂ်းထမ်ႈႁိူင်းၼႆႉၼႃႇ။ ၸႂ်ႈတႄႉၸႂ်ႈယူႇ ၽူဝ်မၼ်းဝႃႈ ပူႇထဝ်ႈၼၢႆးထဝ်ႈၵေႃႈ ဢမ်ႇမီးလုၵ်ႈမီးလၢင်း တင်းသႂ်ႇယႂ်ႇလၢၼ်ၵေႃႈ မိူၼ်ၼင်ႇလုၵ်ႈဢူၵ်းလုၵ်ႈၸႂ်ၵွႆးယဝ်ႉ။ ၵွႆးၵႃႈ ပႃႇထမ်ႈႁိူင်းၼႆႉ ၵႆႉပွင်ႇၵႆႉၼႄၼႃႇၼႃႇ ပႃႇႁိုၵ်ႈ ဝႃႈႁိုဝ်ၵေႃႈ ဢမ်ႇပဵၼ်ႁိုဝ် ယေးၼႄယေးၶႅၼ်းတီ ယေးထႃႉယေးၶႅၼ်းႁႆႈ ဢၢႆႈလၢၼ်ဢွၼ်ႇၶဝ်ၵေႃႈ ယႂ်ႇမႃးၼႂ်းၵႄႈၵႂၢမ်းပွင်ႇ ၵႂၢမ်းၼႄ ၵႂၢမ်းႁိုတ်ႈ ၵႂၢမ်းထႃႉ ဢႃႇယုပေႃးတဵမ် 20 မႃးယဝ်ႉ။ ၵမ်းၼၼ်ႉ လုင်းထမ်းသွင် ၼၼ်ႉၸင်ႇဝႃႈ ၼၢႆးဢိူၺ်းၼၢႆး လၢၼ်ဢွၼ်ႇႁႃးလႄႈ သူၼႆႉ ၶတ်းၵၢၼ်ဝႆႉ ၵူႈမိူဝ်ႈၵူႈဝၼ်း မၼ်းၵေႃႈဢမ်ႇၶျေႃႉ သူၵေႃႈဢမ်ႇယဵၼ် ပဵၼ်တၢင်းၶၼ်ၸႂ်လူင် ၵေႃႈပိူင်ၼိုင်ႈယဝ်ႉ။ ႁဝ်းမီးပႃးလၢၼ် လုၵ်ႈဢွၼ်ႇသၢမ်ၵေႃႉၼႆႉၵွႆး ၼႃႈႁိူၼ်းႁဝ်း ယင်းဢမ်ႇတွၼ်ႈသႂ်ႇယႃႈသင်ဝႃႈ မၼ်းၵေႃႈဢဝ်မေးမၼ်းသေယဝ်ႉ မီးလုၵ်ႈမီးလၢင်း ယႂ်ႇမႃးၼႃႈႁိူၼ်း ႁႃးၼႆႉ ၶႅၼ်းတေပဵၼ်သိုၵ်း လူင်ဢွၼ်ႇဝႆႉယဝ်ႉ တႃႇသေယဝ်ႉဢႃႈ။ ပႃႇထမ်ႈႁိူင်းသမ်ႉ ထိူတ်းလူင်းမႃးဝႃႈ ပႃးၵမ်းသူဢိူဝ်ႈ မိူဝ်ႈလႂ်မိူဝ်ႈလႂ်ၵေႃႈ ပေႃးၵဝ်ထႃႉလုၵ်ႈဢွၼ်ႇ ၼႄလုၵ်ႈဢွၼ်ႇ သူယင်းပႆႇဝႃႈ တိုၵ်းမၼ်း ၵမ်းမၼ်းၵေႃႈယဝ်ႉမၼ်း ၵေႃႈယႃႇႁဵတ်းၼႆ မၼ်းတိၵ်းတိၵ်းလူင် လုၵ်ႈဢွၼ်ႇၸႂ်ယႂ်ႇၸႂ်ၵႂ်ႈ ၵွပ်ႈသူပၼ်ႁႅင်းဢိူဝ်ႈယိူင်ႈ လုင်းႁဝ်းပဵၼ်ၸႂ်ႁဝ်းယူႇ ၼႆဢိူဝ်ႈၼၼ်ႉ ပေႃးၶႂ်ႈႁူႉတီႈပွင်ႇမၼ်းၵေႃႈ ၼၢႆးဢိူၺ်းၼၢႆး သူယႃႇပေသႂ်ႇၸႂ်ၽိတ်း ၵဝ်တႄႉ ၵဝ်ဢမ်ႇပေႃးၸၢင်ႈလၢတ်ႈသင်ယဝ်ႉ ၵဝ်ၶႂ်ႈတဵင်ႇပၢင်ႇသူဢၼ်ၼိုင်ႈၵူၺ်းယဝ်ႉ။ တႃႇသူပႃးလၢၼ်ယူႇၸွမ်းၵၼ်သေ ၶၢင်ႉပၼ်ၵဝ်သေ ၵႂႃႇႁဵတ်းတူင်ႇလၽႃႉ ပေႃးဢမ်ႇၼၼ်ၵေႃႈ တႃႇႁႃႉ ဢဝ် ဢၢႆႈလၢၼ်ႁႃးၶၢမ်ႇသၢင်ႇ သူထၢင်ႇၸိူင်ႉႁိုဝ်လႃႇ တေလီ ၸပ်းလၢတ်ႈၼႄႁဝ်းလူး။ မိူဝ်ႈၼႆႉ တၢင်းၵျၢမ်ႇသူၶႂ်ႈလီဝႆႉလႃႇ ၼေႃႈ ၶိင်းၼေႃႈ။ ဢဝ်လၢၼ်ႁႃးၶၢမ်ႇသၢင်ႇတႄႉ တေလီယူႇ သူဝႃႈ သူတီႈသူပေႃးထဝ်ႈယဝ်ႉလူင် ဢမ်ႇလူဝ်ႇႁဵတ်းတူင်ႇလၽႃႉ တူင်ႇလၽိသင်ယဝ်ႉ။ ပေႃးပွႆႇသူၵႂႃႇ ပုၼ်ႈတႃႇၵဝ်သမ်ႉ ဢမ်ႇငူၼ်ႉ မၢင်ပွၵ်ႈၵေႃႈ လူဝ်ႇၸႂ်ႉ မိပ်ႇၵူၼ်ႈမိပ်ႇၶိုၼ်ႈ ဢွၼ်ႇသေ ယေးၵႅပ်ႉယေးၵမ်းဢိူဝ်ႈ။ ၵမ်းၼၼ်ႉ ၶဝ်ၽိုင်ပွင်ပဵၼ်ပွႆးပဵၼ်လမ်း ၶၢမ်ႇသၢင်ႇႁဵတ်းထမ်ႇမသၽၢင်ႇ တႄႇပၢင်တြႃး မုၼ်ၸဝ်ႈလူင် ၸင်ႇမႃးႁေႃးတြႃး ၼႂ်းၵၢင်ပရိသတ်ႈဝႃႈ ၼႂ်းလေႃးၵလူင်ၼႆႉ တေႃးသ ဢမ်ႇဢွၼ်လီၼႃႇ၊ ၵွႆးၵႃႈ တေႃးသ ဢမ်ႇလီတႄႉ ဢူႈယူႇ သမ်ႉဢမ်ႇသူႈမေႃပွႆႇပႅတ်ႈမၼ်း။ ဢုပမႃႇ မိူၼ်ၼင်ႇ ၵမ်ႈၽွင်ႈၼႆႉ ၵႆႉဢဝ်ၸေႇတၼႃႇ ပႃးတေႃးသ ပွင်ႇထႃႉ ၼႄလုၵ်ႈၼႄလၢၼ် လုၵ်ႈလၢၼ် သမ်ႉဢမ်ႇပွင်ႇၸႂ် ယင်းပႆဝႃႈ ပူႇထဝ်ႈၵႂၢမ်းၼမ် ၼၢႆးထဝ်ႈသူပ်းပိူဝ်ႉ ႁိူဝ်ႉၸႂ်ၵဝ်ၼႃႇ ၶၢၼ်ႉထွမ်ႇၶၢၼ်ႉငိၼ်း မိူဝ်ႈလႂ်ၵေႃႈ ပွင်ႉလူင်ယူႇဢိၼ်းဢိၼ်း မေႃးလူင်ယူႇဢုပ်ႇဢုပ်ႇ ဢမ်ႇၶဝ်ႈႁူ ဢမ်ႇႁူႉဢထိပ်ႉပႄႇ တႃႇပၢႆႈလႄႇၵႆၵႆယဝ်ႉ ၶၢၼ်ႉၸႂ် ၶၢၼ်ႉယူႇႁိူၼ်းၼႆႉ လုၵ်ႈဢွၼ်ႇၼႆႉ ဝႃႈၸိူင်ႉၼႆ။ ၵမ်းၼၼ်ႉ ၵေႃႈပွင်ႇၵေႃႈၼႆႉတႄႉ သမ်ႉဝႃႈ ၵဝ်တႃႇမီးၸေႇတၼႃႇဝႃႈ ႁႂ်ႈသူယူႇလီ ႁႂ်ႈသူလီ သေႁႂ်ႈသူၵဵင်ႈ ၸိုင်ဢမ်ႇထွမ်ႇၵႂၢမ်းၵဝ် ယႃႉၸေႇတၼႃႇၵဝ် ဢမ်ႇၼပ်ႉဢမ်ႇသၢင်ႈၵူၼ်းထဝ်ႈ ၶဝ်ႈၸႂ်ဝူၼ်ႉၽိတ်းၼင်ႇၼႆ ႁင်းႁဝ်းယႃႉၶႅၼ်းၸႂ် ပေႃးဢမ်ႇလမ် ယႃႉၶႅၼ်းၸႂ် ပေႃးလမ်ၽိတ်းၽိတ်း ၸင်ႇဝႃႈ ပေႃးလမ်ၵေႃႈၽိတ်း ပေႃးၽိတ်းၵေႃႈပိူင်ႈ ပိူင်ႈဢွၵ်ႇၶၢင်ႇတြႃးယဝ်ႉ။ ႁဝ်းမုၼ်ၸဝ်ႈၼႆႉ ၵႆႉလႆႈႁဵတ်းၵေႃႉသင်ႇသွၼ် လုၵ်ႈလၢႆပေႃႈလၢႆမႄႈ ႁႂ်ႈပေႃးယဵၼ်ငႄႈလီမႃးၼႆယဝ်ႉ။ တီႈဝႆႉၸေႇတၼႃႇလီလီ လၢတ်ႈၵႂၢမ်းလီလီ ငၢမ်းငၢမ်း ႁႂ်ႈၶဝ်ပွင်ႇၸႂ် ယႃႇပေဢဝ်လၢႆး ဢၼ်ပွင်ႇထႃႉႁိုတ်ႉႁၢတ်ႇ ၼႄသႂ်ႇ လႃႈသႂ်ႇၶေႃး လႃႈသႂ်ႇ ၶေႃႈယႂ်ႇသဵင်လူင်တေႃႇၶဝ် တွင်ႈဝႆႉၸေႇတၼႃႇ ယႃႇပၼ် ပႃးတေႃးသ လိူၵ်ႈဢဝ်ၵႂၢမ်းၵျၢႆႉၵႂၢမ်းလီ ၵႂၢမ်းမီးၵႃႈမီးၶၼ် မဵဝ်းဢၼ်ၶဝ်တေပွင်ႇၸႂ်ၼၼ်ႉ သင်ႇပွၼ်ႈသွၼ်ပၼ် ႁဵတ်းၼၼ်ၸင်ႇတေလီမႃး။ ၵေႃႉလႂ်ၵေႃႈ ၵေႃႉလႂ်ၵေႃႉၼၼ်ႉ ဝႃႈ ၵမ်းၼႆႉ တၵႃႇၶဝ် တွင်ႈဢဝ်ၵႂၢမ်းသွင်ၶေႃႈၼႆႉ ဝႃႈၸွမ်းၵူႈ ဝႃႈၸွမ်းၵူႈၵေႃႉ မုၼ်ၸဝ်ႈလူင်ၼၢင်းၸွၼ်ႇၼႃႇ ဝူၼ်ႉၸႂ်တေႃးသ ယႃႉၶိုၼ်းတူဝ်ၵဝ်ႇ ဝႃႈပိူၼ်ႈဢမ်ႇထွမ်ႇ လမ်သွမ်ႇႁင်းႁဝ်း ၼႆ မုၼ်ၸဝ်ႈလူင်ၼၢင်းၸွၼ်ႇ။ ယၢမ်းၼၼ်ႉ ၼၢႆးထမ်းႁိူင်း ႁၢင်ႈတေပွင်ႇၸႂ်လီၼႃႇသေ ပိူၼ်ႈယဝ်ႉ ၽူၼ်လုၵ်ႉ ယုၵ်ႉမိုဝ်းၵေႃႈ သႃႇထု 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 ၼႆ သၢမ်ၵမ်းၼႃႇ။ ဢၼ်ၼႆႉ ပေႃးမႃးၸဵၼ်းၸႃးတူၺ်းၼင်ႇ ၼိတၼ်း သတၵ သိုၵ်းပိုၼ်းဢၼ်ၼႆႉ တၵႃႇၶုၼ်ၼၢင်းယိင်းၸၢႆးတင်းလၢႆ ႁဝ်းၵေႃႈတေႁၼ်ၸိူင်ႉႁိုဝ်ၼေႃႈ လွင်ႈလၢတ်ႈတေႃႇလုၵ်ႈလၢၼ် လုၵ်ႈလၢင်းၵၢင်တဝ်ႈ ၵေႃႈၵၢပ်ႈပၢၼ်ႁဝ်း ၸႂ်တၵႃႇၼႆႉ မိူဝ်ႈလဵဝ်သမ်ႉၶိုၼ်းႁႃတီႈဝႃႈ မီးလႄႈ လုၵ်ႈဢွၼ်ႇၼႆႉၼႃႇ လုၵ်ႈလိုၵ်ႉ ၼွၼ်းလိုၵ်ႉ လုၵ်ႈလႃႈ ပေႃးမီးဝႃႈသင်ႇသွၼ်ဢမ်ႇထွမ်ႇ ၼႆႉၵေႃႈ မီးယႂ်ႇမီးၼမ်ၼႃႇ မီးၵူႈတီႈၵူႈတၢင်း။ ၵွပ်ႈပိူဝ်ႈၼၼ်လႄႈ လုၵ်ႈလၢင်းလၢၼ်ၽႂ်ၵေႃႈလီ ပေႃးႁဝ်းတေသင်ႇသွၼ်လုၵ်ႈလၢင်းၵၢင်တဝ်ႈၼၼ်ႉ ယႃႇပေဢဝ်ၵႂၢမ်းပွင်ႉ ၵႂၢမ်းထႃႈ ၵႂၢမ်းလႃႈ ဢၵႃႇသဵင်ၶႅင် ၵႂၢမ်းတီႈမၼ်းတေဢမ်ႇပဵၼ်ၽွၼ်းလီတႃႇလုၵ်ႈလၢင်းႁဝ်းၼၼ်ႉၼႆၵေႃႈ မၢင်ၵေႃႉလုၵ်ႈလၢင်း မၢင်ၵေႃႉၼႆႉၵေႃႈ ဢမ်ႇပူႇၵျိူၵ်ႈ တီႈပိူၼ်ႈပွင်ႉပိူၼ်ႈလႃႇ ပိူၼ်ႈဝႃႈပိူၼ်ႈၼႄ ၶဝ်ႈႁိူၼ်းၶဝ်ႈယေးမႃးၵေႃႈ ၵႂၢမ်းပွင်ႉၵႂၢမ်းလႃႇ မိူဝ်းၵႂႃႇ မိူဝ်းၵႂႃႇသတ်းသႂ်ႇမႃး မိူဝ်းၵႂႃႇလႄႇတၢင်းၼၼ်ႉ မၼ်းၵႂႃႇႁဵတ်းၼၼ်ႁဵတ်းၼႆ တီႈၸႂ်ၼႆႉၸႂ်ဝႃႈ ၵႂၢမ်းတီႈမၼ်းထုၵ်ႇႁူမႅၼ်ႈၸႂ် လုၵ်ႈဢွၼ်ႇမိူဝ်ႈလဵဝ်ၼႆႉၵေႃႈ ယွၼ်ႉပိူဝ်ႈဝႃႈ ၶဝ်လႆႈႁဵၼ်းလႆႈသွၼ်လႆႈႁူႉႁၼ်မႃး မၼ်းမိူၼ်လုၵ်ႈဢွၼ်ႇမူႇပွၵ်ႈလႃႈၼႃႇ။ ဢၼ်တီႈပွင်ႉတီႈလႃႇတီႈဝႃႈတီႈၼႆႉ ၵေႃႈလုၵ်ႈဢွၼ်ႇမူႇပွၵ်ႈၼႆႉ ယွၼ်ႉပိူဝ်ႈဝႃႈ ဢမ်ႇလႆႈမီးတၢင်းႁူႉတၢင်းႁၼ် ႁူဢမ်ႇပၢင်ႇတႃဢမ်ႇလႅင်း ဢမ်ႇလႆႈႁဵၼ်းႁူႉႁဵၼ်းမေႃ ၼႂ်းလေႃးၵၼႃႇ တင်းလၢႆၼႆႉလႄႈ လုၵ်ႈဢွၼ်ႇမူႇပွၵ်ႈၼႆႉ ၵေႃႈတေဢမ်ႇပေႃးမီး တႃၸိုၼ်ႈတႃပၢင်ႇတႃလႅင်း မိူၼ်လုၵ်ႈဢွၼ်ႇမိူဝ်ႈလဵဝ်။ တႄႉလုၵ်ႈဢွၼ်ႇမိူဝ်ႈလဵဝ်ၼၼ်ႉ ၵႂၢမ်းႁူၵ်ႉၵႂၢမ်းႁၢႆႉ ၵႂၢမ်းတီႈမၼ်းပဵၼ်ၽွၼ်းလီၼၼ်ႉ ၵေႃႈၵမ်ႈပေႃးၶႂ်ႈထွမ်ႇၶႂ်ႈငိၼ်း။ ဢၼ်ၼႆႉၵေႃႈ ၸိူဝ်းႁဝ်းပဵၼ်ပေႃႈၵူၼ်းမႄႈၵူၼ်းတင်းလၢႆၼၼ်ႉၵေႃႈလီ တႃႇတေဢူပ်းရူမ်းသင်ႇသွၼ် လုၵ်ႈလၢင်းၵၢင်တဝ်ႈၼၼ်ႉ ႁဝ်းၵေႃႈတေလႆႈဢဝ်ၵႂၢမ်းလီၵႂၢမ်းငၢမ်း ယၢင်ႇတီႈဝႃႈၼႃႇ ၵႂၢမ်းလီၶဝ်ႈႁူၽႂ်ဢမ်ႇၸႃႉ ၵႂၢမ်းၸႃႉၶဝ်ႈႁူၽႂ်ဢမ်ႇလီ တီႈၵႂၢမ်းႁဝ်း ၵူၼ်းထဝ်ႈၶဝ်ၶႂ်ႈသွၼ်ဝႆႉယူႇၼၼ်ႉ ၼႆၵေႃႈမိူၼ်ၵၼ် လုၵ်ႈလၢၼ် လုၵ်ႈလၢင်းႁဝ်း တင်းသဵင်ႈတင်းလူင်တင်းလၢႆ တႃႇတေလၢတ်ႈႁႂ်ႈၶဝ်ပေႃးပွင်ႇႁူပွင်ႇၸႂ် ၼၼ်ႉ ႁဝ်းၵေႃႈတေလႆႈဢဝ်ၵႂၢမ်းလီၵႂၢမ်းငၢမ်း သင်ႇသွၼ်ႁႂ်ႈၶဝ်ပေႃးႁူႉတီႈပွင်ႇ ႁႂ်ႈၶဝ်ပေႃးပွင်ႇၸႂ် လႆႈငိၼ်း ႁဝ်းတေလၢတ်ႈတေႃႇၼိုင်ႈၵမ်းၵေႃႈ ဢိုတ်း တဵၵ်းထႃႈလႃႈ ပွင်ႇၵႃႈဝႃႈ ပဵၼ်ၼၼ်ၵေႃႈ မၼ်းၵေႃႈ တႃႇႁဝ်းၵေႃႈ မီးၽွၼ်းလီ တႃႇလုၵ်ႈလၢၼ်ႁဝ်းၵေႃႈ မီးတီႈသိူဝ်းသႃႇၵတ်းၸႂ်ယဵၼ်။ ဢၼ်ၼႆႉၵေႃႈ မိူၼ်ၼၼ်လႄႈ ၸင်ႇဝႃႈ တေႃးသၼၼ်ႉ ႁဝ်းထၢင်ႇဝႃႈ မၼ်းတေၵႂႃႇ ပၼ်တၢင်းမႆႈပိူၼ်ႈၵွႆး မၼ်းဢမ်ႇၸႂ်ႈ။ ၵေႃႈ ႁဝ်းၵေႃႈမႆႈဢွၼ်တၢင်းပိူၼ်ႈၼႃႇ ၼႃႇ ႁဝ်းဝၢင်းပိူၼ်ႈ ပိူၼ်ႈယင်းဢမ်ႇထွမ်ႇဢဝ်ၼႆ ႁဝ်းၵေႃႈပေႃးပဵၼ်တေႃးသယူႇၶွင်ႁဝ်း။ ၵွပ်ႈပိူဝ်ႈဝႃႈ ႁဝ်းဝႃႈ တေႃးသၼႆႉ မၼ်းဢမ်ႇလီဝႃႈ ယိင်ႈႁဝ်းတေပေႉပႅတ်ႈလႆႈ ယိင်ႈႁဝ်းတေၸုၼ်ႉဝၢင်းလႆႈ ၶႅၼ်းၼႃႇ တီႈဝႃႈဢမ်ႇမီးဢႃႉၼႃႇ။ ၵၢၼ်တေႃးသၼၼ်ႉ ပေႃးႁဝ်းႁႃသဵၼ်ႈတၢင်းသၢႆတၢင်း ႁႃထမ်ႇမတြႃး ႁႃၵႂၢမ်းသွၼ် တီႈလီလီၼၼ်ႉ ဢဝ်မႃးသုၵ်ႈလၢင်ႉပႅတ်ႈ ၼႂ်းမႃႇႁူဝ်ၸႂ်ႁဝ်းဝႃႈ ၸႃႇတၵႃႇ ပုၼ်ႈၼႆႉၸိုင် ပိူၼ်ႈဝႃႈ ၵၢမ်ႇတေႃးသၼၼ်ႉ ပႆႇဝႃႈ တင်းလုၵ်ႈတင်းလၢင်းၵေႃႈ ၶၼၢတ်ႈ ၽူဝ်ၶုၼ်ၽူဝ်ၼၢင်းမေးၵၼ်မႃး ပေႃးၵေႃႈယင်း လႆႈၽိတ်းၽႅၵ်ႇ ၸၵ်းၸတ်းပၼ်မေႃး ဝႃႇသၼႃႇ တၢင်းႁဵတ်းတၢင်းႁႃတၢင်းဝူၼ်ႉ ၵေႃႈ ဢမ်ႇမိူၼ်ၵၼ်ၵေႃႈမီး လုၵ်ႈၵူၼ်းႁဝ်းၼႃႇ။ ၵၢပ်ႈပၢၼ်ဝၢၼ်ႈမိူင်း မိူဝ်ႈလဵဝ်ၼႆႉ တၵႃႇၶဝ်ဝႃႈ မၼ်းၶႅၼ်းမီးလၢႆဢၼ်လၢႆမဵဝ်းဢႃႉၼေႃႈ။ ပွင်ၵေႃႈ ၽူဝ်မေးၵၼ် ယူႇႁူမ်ႈၸွမ်းၵၼ်မႃး မီးလုၵ်ႈသွင်သၢမ်ၵေႃႉၵေႃႈလီ မၢင်ၵေႃႉၵေႃႈ ၵၢပ်ႈပၢၼ်ဝၢၼ်ႈမိူင်း ၶိုတ်းၵၢပ်ႈမႃးလႄႈၼႆႉ လဵၼ်ႈၽဵတ်ႉလဵၼ်ႈလၢႆး ယိင်းဢမ်ႇမီးၸူႉမီးၸူဝ်ႈ ၸၢႆးမီးၸူႉမီးၸူဝ်ႈ လဵၼ်ႈၼွႆႉလဵၼ်ႈၼၢင်း ၸၢႆးဢမ်ႇမီးၸူႉမီးၸူဝ်ႈ မီးယိင်းမီးၸူႉမီးၸူဝ်ႈ လဵၼ်ႈၸဝ်ႈလဵၼ်ႈၽူဝ် လဵၼ်ႈၽဵတ်ႉလဵၼ်ႈလၢႆးၼႆႉ မၼ်းမီးလၢႆဢၼ်လၢႆမဵဝ်းၼႃႇ။ ပေႃႈၶုၼ်ၽူဝ်ၼၢင်းမေးၵၼ်ၵေႃႈ ႁဵတ်းႁႂ်ႈတၢင်းႁၵ်ႉၼၼ်ႉ ႁၢင်ႇယၢၼ်ၵၼ်ၵႂႃႇ တၢင်းယုမ်ႇယမ်မၼ်းၵေႃႈ တၢင်းႁၢင်ႇယၢၼ်ၵၼ်ၵႂႃႇၵေႃႈ ၸၢင်ႈမီးလႆႈ။ လႆႈၶဝ်ဝႃႈ ပႆတႃႉၵမ်တူတ်း လႆႈၵမ်ၶီႈ ဢၼ်လႂ်တေ ႁၼ်ၼမ်ႉႁၼ်တူဝ်မႃး တီႈဝႃႈႁဝ်းၵမ်တူတ်းၼႆႉ မၼ်းၵေႃႈ ၵမ်လၢႆလၢႆၵေႃႈ မၼ်းၵေႃႈဢမ်ႇလႆႈၼမ်ႉလႆႈတူဝ်သင်။ ႁဝ်းၵေႃႈထၢင်ႇယႂ်ႇၼိူဝ်ပိူၼ်ႈ ၵူၺ်းဝႃႈပိူၼ်ႈတေမႃးလဵင်ႉႁဝ်း ၶၼၢတ်ႈႁဝ်းမီးၸဝ်ႈမီးၽူဝ်ၶွပ်ႈၶူဝ်း ႁဝ်းလုၵ်ႈမီးမေးယူႇ လုၵ်ႈလၢင်းၼၢင်းမေးၼႃႇ ႁဝ်းၼၢင်းယုမ်ႇယမ် ႁဝ်းၵေႃႈယုမ်ႇယမ်ပိူၼ်ႈ ၵမ်ႈၽွင်ႈၼႆႉ မၼ်းမီးၸွတ်ႇမီးၸီးလူး ၵႂႃႇႁဵတ်းၵၢၼ်ႁဵတ်းငၢၼ်း လႆႈငိုၼ်းလႆႈၶမ်းမႃး ယွၼ်ႉယင်းထိုင်ငိုၼ်းထိုင်ယေး မႃးလဵင်ႉမေးၼွႆႉမေးၼၢင်း မႃးလဵင်ႉၸူႉလဵင်ႉၸူဝ်းႁႄ မႃးၵိၼ်လဝ်ႈသူယႃႈ မႃးၵျေႃႇမႃးမူၼ်ႈမႃးသိူဝ်း ၵေႃႈႁဝ်းဝူၼ်ႉထိုင်လုၵ်ႈမေးႁဝ်း မီးယူႇတၢင်းၼွၵ်ႈတၢင်းလင်ၵၼ် သၵ်းၽႃႈသၵ်းၶူဝ်း ႁဵတ်းၵိၼ်ႁဵတ်းယမ်ႉ တႃႇဝႆႉတမ်းၼမ်ႉတမ်းၼွင် တေမႃးလူလႄးၽူႈတူၺ်းၼိူဝ် ၼႃႈႁိူၼ်းတႃယေးႁဝ်းၼၼ်ႉ ႁဝ်းၵေႃႈလိုမ်းပႅတ်ႈႁႄ။ မၢင်ပွၵ်ႈမၼ်းၸၢင်ႈပဵၼ်မႃး ၵူၼ်းႁဝ်းၼႆႉ ဢထၢင်ႇၵူၼ်းႁဝ်းၼႃႇ ဝႃႇသၼႃႇၵူၼ်းႁဝ်း ၼမ်ႉၸႂ်ၵူၼ်းႁဝ်းၼႆႉ မၼ်းၸၢင်ႈပဵၼ် မိူဝ်ႈလဵဝ်ၼႆႉ မီးၸွတ်ႇမီးၸေး ပဵၼ်ၸွတ်ႇပဵၼ်ၸေး ပေႃးပဵၼ်ၸိူင်ႉၼၼ်မႃးယဝ်ႉ ႁဵတ်းႁႂ်ႈၼႃႈႁိူၼ်းတႃယေးႁဝ်းလႆႈ တုၵ်ႉၶယၢပ်ႇယၢၼ်ၶၼ်ၸႂ် မၢင်ၵေႃႉၵေႃႈ ဝူၼ်ႉပွင်ႇၵိၼ်ယႃႈတၢႆ ၶႃႈတူဝ်တၢႆ ၽႅၼ်ၶေႃးတၢႆ ယိုဝ်းတူဝ်တၢႆၵေႃႈမီး မၼ်းမီးၸွတ်ႇမီးၸေးဝႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၵေႃႈလူဝ်ႇၵႆႉမူၼ်ႉမႄးတူဝ် ၸႂ်တူဝ်ၵဝ်ႇႁဝ်း ဢၼ်လႂ်မၼ်းတေလီ ႁဝ်းၵေႃႈ ယႂ်ႇမႃးၵႃႈသုင်မႃး ပဵၼ်ပေႃႈၵူၼ်းမႄႈၵူၼ်းယဝ်ႉ မိူဝ်ႈလဵဝ်ႁဝ်းၵေႃႈပဵၼ် ၼႃႈ တၵ်းၽြႃးတၵ်းၵႃႇ ၼႃႈသႃႇသၼႃႇ ပဵၼ်ၼႃႈႁိူၼ်းတႃယေး ပဵၼ်ၼႃႈပေႃႈၼႃႈမႄႈယဝ်ႉ ႁဝ်းၵေႃႈဢမ်ႇၸႂ်ႈလူဝ်ႇဢွၼ်ႇ ႁဝ်းတေလဵၵ်ႉမႃးတင်းဝၼ်းၵေႃႈဢမ်ႇၸႂ်ႈ ႁဝ်းၵေႃႈတေယႂ်ႇတေထဝ်ႈမႃးတင်းဝၼ်းတင်းဝၼ်း ဢၼ်ၼႆႉၵေႃႈ ႁဝ်းၵေႃႈလူဝ်ႇဢဝ် ၵႆႉၵႆႉဢဝ်ၵႂၢမ်းသင်ႇၵႂၢမ်းသွၼ် ၵႆႉၵႆႉဢဝ်ၼမ်ႉထမ်းၵႂၢမ်းသွၼ် ပုတ်ႉထၽြႃးပဵၼ်ၸဝ်ႈႁဝ်းၼၼ်ႉ မႃးသုၵ်ႈမႃးသီ ၼိူဝ်တူဝ်ၼိူဝ်ၸႂ်ဝႃႈ ပေႃးဢမ်ႇသုၵ်ႈဢမ်ႇသီ မၼ်းၵေႃႈႁႃတီႈတၢင်းလီၼၼ်ႉ မီးလႆႈ မိူၼ်ၼင်ႇမႄႈၼၢႆးထၢၼ်းႁိူင်းၼႆလႄႈ။ ပေႃးႁဝ်းတူၺ်းၼင်ႇ သတ်ႉတၵႃႇ သိုၵ်းၶိုၼ်းၼႆႉ ၼၢႆးထၢၼ်းႁိူင်းၼႆႉၵေႃႈ တူင်ႇၼၼ်ၼႃႇ လုၵ်ႉမႃးၵေႃႈဝႃႈ လူဝ်ႇဢၼ်လုၵ်ႉလႃႈၵေႃႈ ႁဝ်းမႃးၼွၼ်းလိုၵ်ႉ လႄႇလိုၵ်ႉ ၼွၼ်းပႆမႃးၵေႃႈ တူဝ်ၵေႃႈယင်းပႆႇလႆႈလပ်း တူဝ်ၵေႃႈၸႃႉတုၵ်ႉၶ လိူဝ်လုၵ်ႈဢွၼ်ႇလုၵ်ႈလၢၼ် ပေႃးဝႃႈႁဝ်းမေႃသင်ႇမေႃသွၼ် တႄႉဝႃႈ ၵႆႉဢုပ်ႇၵႆႉလၢတ်ႈ ၼႂ်းလုၵ်ႈလၢင်းၵၢင်တဝ်ႈ ႁဝ်းၵေႃႈဢဝ်ၸမ်မႃးၵႆ ဢဝ်ၵႆမႃးၸမ် တၼ်းၼႆႉ ၶဝ်ႈလူင်းလီလီ ဢဝ်ၸႂ်ႁူၸႂ်ၸႂ် မိူဝ်ႈၼၼ်ႉၵေႃႈ မၼ်းတေလႆႈပဵၼ်ၽွၼ်းလီ တႃႇႁဝ်းတႃႇၶဝ်ယူႇ။ ႁဝ်းၸႂ်လမ်တေႃးသ လႆႈထႃႈလႆႈဝႃႈ လႆႈမေႃးမႄးၶဝ် ၶၼၢတ်ႈႁဝ်းၵေႃႈ ပေႃးတုၵ်ႉၶဝေႇထၼႃႇယူႇဢွၼ်ႇ ယင်းတေပဵၼ်ႁိုဝ် ဢၼ်ၼၼ်ႉၵေႃႈ ပေႃးႁဝ်းမေႃဝူၼ်ႉဢဝ်ၸႂ်ပိူၼ်ႈမႃးသႂ်ႇၸႂ်ႁဝ်းၼၼ်ႉ မၼ်းၸင်ႇတေလီတင်းသွင်။ ယၢင်ႇၵႂၢမ်းတႆးဝႃႈ ထိူၼ်ႇယႃႇႁႂ်ႈႁၢႆ ပၢင်တၢႆးႁႂ်ႈလႆႈ၊ လွၼ်ႇၵေႃႈယႃႇႁႂ်ႈလႆႈ တေႃးသၸႂ်လမ် ယႃႇႁႂ်ႈလႆႈၽိတ်းဢူၵ်းၸႃးၸႂ်၊ ၵူၼ်းထဝ်ႈၵေႃႈယႃႇႁႂ်ႈလႆႈမႆႈၸႂ်လိူတ်ႇၸႂ်။ ၼႂ်းသွင်ပၢၼ်ၼႃႈလင်ၼၼ်ႉ ႁဝ်းၵေႃႈလူဝ်ႇမေႃၶႆႈၸႂ်ၸဵၼ်ႇၸႃး လူဝ်ႇမေႃလၢတ်ႈမေႃတူၺ်း ၵေႃႈမိူၼ်ၵၼ် ၽူဝ်မေးၵၼ်ၵေႃႈၼၼ် ဢၼ်လႂ်မၼ်းတေၽိတ်းမၼ်းတေထုၵ်ႇ မၢင်ၵေႃႉၵေႃႈ ပူႇၸႂ်လဵၼ်ႈၽဵတ်ႉလဵၼ်ႈတႆးယဝ်ႉ လၵ်ႉမီးၸူႉမီးၸူဝ်း ၵမ်းၼႆႉ ပေႃးပဵၼ်ၵေႃႉပဵၼ်မေးၼၼ်ႉ မေႃဝူၼ်ႉဝႃႈ ၸႂ်လမ်သႂ်ႇၵမ်မႃးလၵ်ႉဢဝ်ထူဝ်းရသပ်း ၵမ်ၽိုတ်ႉၵမ်ၽတ်ႉ လႆႈၽိတ်းလႆႈမေႃးၵၼ် ၽႄၶူဝ်းၶူဝ်းယေးၵၼ် ႁဵတ်းႁႂ်ႈႁဝ်းယူႇၸွမ်းႁူမ်ႈၸွမ်းၵၼ်မႃး ပဵၼ် 20 30 ပီ ၶုၼ်ငၢမ်းၵႂၢမ်းလီ ႁဝ်းတေႁဝ်းလႆႈသၵ်ႉလႆႈလွႆး လႆႈသၵ်ႉၽႃႈသၵ်ႉၶူဝ်း လႆႈယူႇႁူမ်ႈၸွမ်းၵၼ်မႃးၼၼ်ႉ ႁဝ်းၵေႃႈလိုမ်းပႅတ်ႈ ဢဝ်တေႃးသၼၼ်ႉမႃးပေႉ ပႅတ်ႈတၢင်းလီၼၼ်ႉႁေလႄႈ ႁဵတ်းႁႂ်ႈႁဝ်းပေႃးလႆႈ ၽႄငိုၼ်းၽႄၶမ်း လႆႈၽၢတ်ႇလႆႈယၢၼ်ၵၼ်ၵႂႃႇ ၽၢတ်ႇယၢၼ်ၵၼ်ၵႂႃႇယဝ်ႉ ႁိုင်ၼၼ်ႉၵေႃႈ ႁႂ်ႈလိုမ်းလႆႈ ဝူၼ်ႉသင်မႃးသင် ဝူၼ်ႉၼႃႈပွင်ႇ ႁဵတ်းၼၼ်ႁေ ၸၢင်ႈၶိုၼ်းၶူပ်းၸႂ်လႆႈ ၶႆႈၸႂ်ထိုင်ၵၼ်ၶိုၼ်း ၼၼ်ႉၵေႃႈ ၶိုၼ်းမႃး ဢၼ်ၼႆႉ မႃးယူႇႁူမ်ႈႁွမ်းၸွမ်းၵၼ်ၶိုၼ်း ဢၼ်ၼႆႉၵေႃႈ ႁဵတ်းႁႂ်ႈႁဝ်းသုမ်းၶၢဝ်းယၢမ်းပႅတ်ႈလၢႆလၢႆၼၼ်ႉၼႃႇ။ ပိူၼ်ႈႁဵတ်းႁႃပိူၼ်ႈဝႃႈလႆႈၵေႃႈ ႁႂ်ႈၸူဝ်ႈလႆႈၽၢတ်ႇလႆႈယၢၼ်ၵၼ် တေလႆႈၽႄငိုၼ်းၽႄၶမ်းၵၼ်ၵႂႃႇ ဢၼ်ၼၼ်ႉၵေႃႈ ၸမ်ပဵၼ်ဢၼ်တေဝႃႈ သင်ၵေႃႈလီ ယႃႇပေၵိုင်ႉၵၢင်ႉ ၶႆႈၸႂ်ၸဵၼ်ႇၸႃး ဝူၼ်ႉတူၺ်းလီလီ သင်ဝႃႈမေးၽိတ်းၵၼ်ၼႆၵေႃႈ ၵေႃႉပဵၼ်ၽူဝ်ၵေႃႈ တွင်ႈၸဵၼ်ႇၸႃးဝူၼ်ႉဝႃႈ ၵၢၼ်မဵဝ်းၼႆႉမၼ်းလီ သူၵေႃႈမီးၸဝ်ႈမီးၽူဝ်လႃႈ တူၺ်းပိူၼ်ႈၼႂ်းလေႃးၵၼႆႉ ပိူၼ်ႈယူႇပိူၼ်ႈၵိၼ် ၸိူဝ်းပိူၼ်ႈမၵ်ႉပိူၼ်ႈမီးလီပဵၼ် ဢဝ်ၶႆႈၸႂ်ၸဵၼ်ႇၸႃး မၼ်းလီႁဵတ်းၼႃႇ ဢမ်ႇလီႁဵတ်းၼႃႇ လွင်ႈဝူၼ်ႉတူၺ်း ႁဝ်းၵေႃႈ ဢုပ်ႇဢူဝ်းသင်ႇသွၼ်ၵၼ် လၢတ်ႈၼႄၵၼ်လီလီ ၸိူင်ႉၼၼ် မၼ်းၸင်ႇတေလီ။ မဵဝ်းပိူၼ်ႈႁဵတ်းၵၼ် သင်ဝႃႈႁဝ်းႁဵတ်းၵႂႃႇ သူဢမ်ႇလီပဵၼ်ႁိုဝ် ႁဝ်းၵေႃႈလူဝ်ႇမႃးဢုပ်ႇဢူဝ်းၵၼ် လၢတ်ႈၼႄႁႂ်ႈမၼ်းပွင်ႇၸႂ် မိူဝ်ႈႁဝ်းၸႂ်လီ။ ၵမ်ႈၽွင်ႈၼႆႉ လႆႈငိၼ်းပိူၼ်ႈဢုပ်ႇပိူၼ်ႈလၢတ်ႈၵၼ် တႃၵေႃႈဢမ်ႇလႆႈႁၼ်လႆႈငိၼ်းလၢႆလၢႆ။ မိူဝ်ႈဝႃးဝႃႈ ၽူဝ်သူတင်းဢီးၼၼ်ႉဝႃႈ ၵႂႃႇဢုပ်ႇၵႂႃႇဢူဝ်းၵၼ် လၢတ်ႈၵၼ်ႁဵတ်းၼႆပဵၼ်ၼႆပဵၼ်ၼႆၼႆ မၢင်ၵေႃႉၵေႃႈ ပိူၼ်ႈမႃးဢုပ်ႇ တႃၵေႃႈဢမ်ႇလႆႈႁၼ် ႁဝ်းၵေႃႈၸႂ်လမ်ဝႆႉထႃႈ မွင်းႁၼ်ၼႃႈၽူဝ်ၵေႃႈ ပွင်ႇပေႃးလႃႇပေႃးဝႃႈပေႃးၼႄ ၵမ်းတႂ်ႈသိၼ်တႂ်ႈသိူဝ်ႈ ႁဵတ်းႁႂ်ႈလႆႈ တေႃးသၽုတ်းဢွၵ်ႇမႃး ႁဵတ်းႁႂ်ႈဢမ်ႇထုၵ်ႇမေႃၵႂၢမ်း ၵေႃႉၵႂၢမ်းၵၼ်မႃး ၸိူင်ႉၼႆ ၸႂ်လမ်ၸႂ်ၵမ်ၵၼ်မႃး ၸိူင်ႉၼႆၵေႃႈ မၼ်းၸၢင်ႈပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ သင်ၵေႃႈလီ ပိူၼ်ႈဝႃႈ ႁူၵေႃႈႁႂ်ႈလႆႈငိၼ်း တႃၵေႃႈႁႂ်ႈလႆႈႁၼ် မိူဝ်ႈလႂ်ဢင်ႇၵႃႇလၵ်ႉၶၼႃႇမၼ်း တဵမ်ထူၼ်ႈၵွၼ်ႇ တၼ်းလီယုမ်ႇၸၢင်ႈယုမ်ႇ ဢမ်ႇတၼ်းလီယုမ်ႇ ႁဝ်းၵေႃႈဢမ်ႇလီယုမ်ႇ တီႈဝႃႈၼၼ်။ ဢၼ်ၼႆႉၵေႃႈ ပေႃႈမႄႈတၵႃႇၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် တွင်ႈၵႆႉၵႆႉ ၵဵပ်းဢဝ်မႃးၸႂ်ႉမႃးတိုဝ်း ႁႂ်ႈပဵၼ်ၽွၼ်းလီ ႁႂ်ႈပဵၼ်ၽွၼ်းလီတႃႇႁဝ်း။ ပေႃးႁဝ်းဢမ်ႇဝူၼ်ႉ ဢမ်ႇမေႃၶႆႈၸႂ်ၸဵၼ်ႇၸႃး ပဵၼ်ဢၼ်မႃးၵေႃႈ ၵိုင်ႉၵၢင်ႉႁဵတ်း ၵိုင်ႉၵၢင်ႉဢဝ် ၵေႃႈၸၢင်ႈႁဵတ်းႁႂ်ႈလႆႈၵိၼ်ၼႅင်ဝႆးလင်ဝႆးလိုၼ်း ၵေႃႈၸၢင်ႈမီးလႆႈ။ တႄႇဝႃႈ ပိူင်မၢင်မဵဝ်းၼၼ်ႉၵေႃႈ ႁဝ်းဝႃႈဝႆႉ ၶႅၼ်းသေဝႆႉဝႃႈ ဢၼ်ၼႆႉၼႃႇ ဝႃႈဝႆႉဢွၼ်တၢင်း လီသေသၢင်ႈလၢင်းၵၼ်ဝၢႆးလင် ၼႆႉ ၵမ်းၵပ်းထုၵ်ႇဝႃႈၼႃႇ ဝႃႈယၢၵ်ႈသွၼ်ယၢပ်ႇ တၢပ်ႈၵႃႈၵူႈပိူင် ဝႃႈယဝ်ႉဢမ်ႇႁူၼ် ၵူၼ်းလီဢမ်ႇၸႂ်ႈ ၼႃႇ ဝႃႈယဝ်ႉဢမ်ႇႁူၼ် ၵူၼ်းလီဢမ်ႇၸႂ်ႈ ဝႃႈယဝ်ႉပႆႇၸႂ်ႈ ပိူၼ်ႈၶႂ်ႈၶူဝ်ႁဝ်း ဝႃႈလီပိူၼ်ႈလိူၼ်ႈမႃးၸူးႁဝ်း ဝႃႈၽၢႆႇလင်ယင်းၵူဝ်လိူဝ်သေ ထႃႈၽၢႆႇၼႃႈ ဝႃႈပိူၼ်ႈဢမ်ႇထွမ်ႇ လမ်သွမ်ႇႁင်းႁဝ်း ဝူၼ်ႉၸႂ်တေႃးသ ယႃႉၶိုၼ်းတူဝ်ၵဝ်ႇ ဝၢႆးၼႆႉဢမ်ႇလူဝ်ႇထႃႈ ပီၼႃႈဢမ်ႇလူဝ်ႇမွင်း ဝႃႈဝႆႉယၢမ်းလဵဝ် ယူႇလီမိူဝ်းၼႃႈ ဝၢၼ်ၵိၼ်တၢႆ ထၢင်ႇဢမ်ႇၽၢႆ သမ်ႉမၢတ်ႇလိုၵ်ႉ ဝၢၼ်တီႈၶေႃး မေႃးတီႈတွင်ႉ ဝူၼ်ႉဢမ်ႇၼွၼ်းဢမ်ႇလပ်း ၸႂ်ၸပ်းၼွၼ်းဢမ်ႇလႆႈ ဝူၼ်ႉပၢၼ်ၼႃႈပၢၼ်လင် ႁဵတ်းသင်ဢမ်ႇသုမ်းပိူၼ်ႈ ဝူၼ်ႉၵႂႃႇပၢၼ်ၼႃႈ ၽၵ်းႁႃႉ မေႃႈဢမ်ႇပေႃး ဝူၼ်ႉၶိုၼ်းတၢင်းလင် မီးသင်ဢမ်ႇလီဝႆႉ ဝူဝ်းတူဝ် ဝူဝ်းတဝ်ႈႁႆႈ ပိူၼ်ႈတဵၵ်းလႆႈတူဝ်လိုၼ်း၊ ဝူဝ်းၵႂၢႆးဢမ်ႇမေႃလၢတ်ႈ ႁၵ်ႉၸၢတ်ႈတိူဝ်သေၵူၼ်း၊ ဝူဝ်းၽၢတ်ႇၽူင်ပဵၼ်ၼိူဝ်ႉ ၵူၼ်းၽၢတ်ႇၸိူဝ်ႉပဵၼ်ပိူၼ်ႈ၊ ဝူတ်ႈၵၢင်တၢင်ပိုၼ် ၶိုၼ်ႈမိူဝ်းဢမ်ႇလႆႈ ၶိုၼ်ႈမိူဝ်းဢမ်ႇလႆႈ၊ ဝူတ်ႈၵၢင်တၢင်ပိုၼ် ၶိုၼ်ႈမိူဝ်းဢမ်ႇလႆႈ၊ ဝူဝ်းထဝ်ႈဢမ်ႇၵူဝ်ၶၢၼ် ၵူၼ်းၽၢၼ်ဢမ်ႇၵူဝ်ၼီႈ၊ ဝၵ်းဝႃႈသၢႆႉဢမ်ႇမႃး ဝၵ်းဝႃႈၶႂႃဢမ်ႇလႆႈ၊ ဝီႇရိယ သိူဝ်ႈႁၢႆ ပိင်ႇၺႃႇ ႁၢပ်ႇၽိုၼ်ၶၢႆ။ ၸိူဝ်းၼႆႉပဵၼ်ၵႂၢမ်းၵပ်းထုၵ်ႇ တီႈၵူၼ်းထဝ်ႈၶဝ် မိူဝ်ႈၵူႈပွၵ်ႈ ပိူၼ်ႈဢဝ်သင်ႇဢဝ်သွၼ်ဝႆႉ လႄႈ သႃႇတၵႃႇ ႁူႉယဝ်ႉ ဢဝ်ၵဵပ်းၸႂ်ႉၵဵပ်းတီႈၵႂႃႇၼႃႇ။ တီႈၵႂၢမ်းတႆးႁဝ်းဝႃႈ ဝႃႈဝႆႉၶႅၼ်းသေဝႆႉဝႃႈ၊ ယၢင်ႇၵူႈတီႈ ပေႃးႁဝ်းဝႃႈဝႆႉ ၶႅၼ်းသေဝႆႉဝႃႈ၊ ပေႃးဢမ်ႇလႆႈဝႃႈလႆႈ တေၵိၼ်ယၢင်ႇဝႆႉလင်ဝႆႉလူး ၵေႃႈလိုမ်းဝႃႈတႄႉ။ တႄႉဝႃႈ ဝႃႈဝႆႉၼႆႉ လီသေဝႆႉဝႃႈ၊ ဝႃႈဝႆႉဢွၼ်တၢင်း လီသေသၢင်ႈလၢင်းၵၼ်ဝၢႆးလင် ပေႃးလႆႈဝႃႈဝႆႉၼႃႇ။ ပေႃးႁဵတ်းပူၼ်ႉပႅၼ်ၵႂႃႇၼႆ ၸွင်ႇ ဢူဝ်း ၵူၺ်းမႃးသၢင်ႈလၢင်းၵၼ်ဝၢႆးလင် မၼ်းၵေႃႈဢမ်ႇပွင်ႇသင်။ ဝႃႈယၢပ်ႇသွၼ်ယၢပ်ႇ တၢပ်ႇၵႂႃႇၵူႈပိူင် ဝႃႈၵူၼ်းၼၼ်ႉၼႆႉ ပိူၼ်ႈဝႃႈယၢပ်ႇသွၼ်ယၢပ်ႇၼႃႇ တေတၢပ်ႇၵႂႃႇဝႃႈၵူႈပိူင် ႁဵတ်းၵႂႃႇဝႃႈၵူႈပိူင်ဢႃႈ။ ၵူၼ်းတီႈဝႃႈယဝ်ႉဢမ်ႇႁူၼ် ၵူၼ်းလီဢမ်ႇၸႂ်ႈဝႃႈ ၵူၼ်းၼၼ်ႉလႆႈဝႃႈၵေႃႈဝႃႈၼၼ်တိၵ်းတိၵ်းဢႃႈ။ ပိူၼ်ႈဝႃႈ ဝူၼ်ႉတူၺ်းၵွၼ်ႇၼႄႇ ၸႂ်ၸႂ်တူၺ်းၵွၼ်ႇၼႄႇ။ မႅၼ်ႈမူတ်းယဝ်ႉၼႆ မၼ်းၵေႃႈဝႃႈမၼ်းၸႂ်ႈယူႇတိၵ်းတိၵ်း မၼ်းဢဝ်ပိူၼ်ႈဝႃႈ မႅၼ်ႈၼၼ်ႉၵေႃႈ ပိူၼ်ႈဝႃႈမၼ်းၸႂ်ႈၵူၼ်းလီဝႃႈ ဝႃႈယဝ်ႉဢမ်ႇမူၼ်ႈ ၵူၼ်းလီဢမ်ႇၸႂ်ႈ။ ဝႃႈယဝ်ႉပႆႇၸႂ်ႈ ပိူၼ်ႈၶႂ်ႈၶူဝ်ႁဝ်းဢႃႈ။ ၵေႃႈၸၢင်ႈပဵၼ်ဢၼ်ၼႃႇ ပေႃးႁဝ်းဝႃႈၵႂႃႇယဝ်ႉၼႃႇ ပႆႇၸႂ်ႈ ပႆႇထုၵ်ႇ ပႆႇမႅၼ်ႈ ႁဵတ်းႁႂ်ႈပိူၼ်ႈၶႂ်ႈၶူဝ်ႁဝ်း ၵေႃႈပဵၼ်ထၢင်ႇလဵၵ်ႉၼႃႇ ႁဝ်းၵေႃႈၸိူင်ႉၼၼ်ၵေႃႈ ၸၢင်ႈပဵၼ်လႆႈ။ ၵၢၼ်မၢင်ပိူင်မၢင်မိူဝ်ႈၵေႃႈ ဝႃႈတီႈပိူၼ်ႈ လိူၼ်ႈမႃးၸူးႁဝ်းဢႃႈ ဢပျတ်ႈပိူၼ်ႈ ႁဝ်းႁၼ်တၢင်းၽိတ်း တူဝ်ၵဝ်ႇႁဝ်းမၢၼ်ႇ ႁဝ်းဝႃႈပိူၼ်ႈလီ တႄႉတူဝ်ၵဝ်ႇဢမ်ႇလီၼႆႉ တူဝ်ၵဝ်ႇဢမ်ႇႁူႉ မၼ်းၵေႃႈၸၢင်ႈမီးဝႃႈ ၵူၼ်းႁဝ်းၼႆႉ ဝႃႈၽၢႆႇလင် ယင်းၵူဝ်လိူဝ်သေ ထႃႈၽၢႆႇၼႃႈၼႆႉ တေသမ်ႉထိုင်ၸီႉပိူၼ်ႈ ဢေႈ ၼၼ်ႉပဵၼ်ၼႆ ဢၢႆႈၼႆႉပဵၼ်ၼၼ် မၼ်းႁဵတ်းၼႆ မီးပဵၼ်ၼႆၼႆႉ ၶႃႈၶႂ်ႈဝၢႆးလင်ဝၢႆးလူၼ်ႉမၼ်းၼႆႉ ၵူၼ်းႁဝ်းမႃးၼၼ်ႉ တေၵူဝ်လိူဝ် ႁဝ်းၵေႃႈဝႃႈၽၢႆႇၼႃႈၽၢႆႇတႃပိူၼ်ႈၼႃႇ။ ႁဝ်းဝႃႈၽၢႆႇၼႃႈၽၢႆႇတႃၼၼ်ႉၼႆႉ မၼ်းၵေႃႈယင်းၶႅၼ်းယူႇ။ ဝႃႈၽၢႆႇလင်ၼႆႉ ၵေႃႉၼိုင်ႈဢဝ်ၵဵပ်းၵႂႃႇဢုပ်ႇ မၼ်းဝႃႈၼႆဝႃႈ မီးသွင်ဢွၵ်ႇၼိုင်ႈဝႃႈ လုၵ်ႉတီႈလႂ်မႃး ၽႂ်ဝႃႈ ဢေႈ ၼၼ်ႉဝႃႈ ဢၢႆႈၼၼ်ႉဝႃႈ ၵမ်းၼႆႉ ၵွႆပၢႆႈဝၢႆးလင်ၵေႃႈ မႃးၶွၼ်ႈႁဝ်းၵေႃႈလဵဝ်ၼၼ်ႉ မႃးလီၵူဝ်လိူဝ်သေ ႁဝ်းဝႃႈၽၢႆႇၼႃႈပိူၼ်ႈ ႁဝ်းဝႃႈၽၢႆႇၼႃႈပိူၼ်ႈၼႆ ပိူၼ်ႈၵေႃႈလႆႈငိၼ်းၸိူဝ်းၼႃႈၸိူဝ်းတႃ ယဝ်ႉၵမ်းလႂ်ၵမ်းၼၼ်ႉၵေႃႈ ဢမ်ႇလႆႈငိၼ်းဝႆႉ ၽႂ်ဝႃႈ ငိၼ်းၵႃႈလႂ်မႃး ၵႃႈၼႆႉၼႆႉ ဢမ်ႇလႆႈဝႃႈလႃႈ။ ဢၼ်ၼႆႉၵေႃႈ ၵႆႉသိုပ်ႇတီႈဝႆႉဝႃႈ ဝႃႈပိူၼ်ႈဢမ်ႇထွမ်ႇ လမ်ႇသွမ်ႇႁင်းႁဝ်း ပေႃးဝႃႈပိူၼ်ႈဢမ်ႇထွမ်ႇၼႆၼႃႇ ႁဝ်းသမ်ႉမႃးၸႂ်လမ်ႁင်းႁဝ်း တုၵ်ႉၶႁင်းႁဝ်း ၸိူဝ်းၼႆႉၵေႃႈ ၸၢင်ႈပဵၼ်လႆႈဝႃႈ ၵူၼ်းႁဝ်းၼႆႉ ဝူၼ်ႉၸႂ်တေႃးသ ယၢၵ်ႈၶိုၼ်းတူဝ်ၵဝ်ႇ။ တေႃးသၼႆႉၵေႃႈ ပိူၼ်ႈၼၼ်ႉၼႃႇ ဝူၼ်ႉလွင်ႈတေႃးသ မေႃးႁ ဢၵုသူဝ်ႇ တင်းလၢႆၼၼ်ႉ ယူႇၵပ်းၼိူဝ်ႉၵပ်းတူဝ် တႃႇသေႇ ပိူၼ်ႈၼႆၸိုင် မၼ်းၸၢင်ႈယႃႉတူဝ်ၵဝ်ႇၶိုၼ်း။ ပိူၼ်ႈမၢင်ၵေႃႉၼႆႉ လၢတ်ႈဢွၵ်ႇမႃးၵေႃႈ ဝႃႈတေႃးသတႃႇသေႇ ပိူၼ်ႈဝႃႈ ၶေႃႈၸီႉသဵင်ႈ တႄႉတီႈၵႂၢမ်းတႆးႁဝ်းဝႃႈၼၼ်ႉၼႃႇ မၼ်းၸၢင်ႈမီးလူး ၵူၼ်းမၼ်းမိူၼ်ၵၼ်ၼႃႇ။ ဢၼ်ၼႆႉၵေႃႈ ပေႃးပေလႆႈ ပႅတ်ႈလႆႈ ၶႅၼ်းလီ ပုတ်ႉထၽြႃးပဵၼ်ၸဝ်ႈ ဝၢႆးၼႆႉဢမ်ႇလူဝ်ႇထႃႈ ပီၼႃႈဢမ်ႇလူဝ်ႇမွင်း။ ဝၢႆးၼႆႉၵွၼ်ႇၵႃႈ ႁဵတ်းၵႃႈ ၵႃႈဢဝ်ၵၢၼ်လူႇၵၢၼ်တၢၼ်း ၵၢၼ်ၵိၼ် ၵၢၼ်ႁဵတ်းၵၢၼ်ႁဵတ်းငၢၼ်း ႁႃငိုၼ်းႁႃတွင်းၵေႃႈၼၼ်ႉ ဝၢႆးၼႆႉၸွင်ႇၵႃႈႁဵတ်းၵႃႈ မိူဝ်ႈၽုၵ်ႈမိူဝ်ႈႁိုဝ်းၸွင်ႇၵႃႈႁဵတ်းၵႃႈ လိူဝ်ၼႃႈၸွင်ႇၵႃႈႁဵတ်းၵႃႈ ဢၼ်ၼၼ်ႉ ယႃႇပေမုင်ႈမွင်းမိူဝ်းၼၼ်ႉၼႃႇ။ ပီၼႃႈၸွင်ႇၵႃႈႁဵတ်း ဢၼ်ၼၼ်ႉၼႃႇ။ ဢၼ်ၼႆႉၵေႃႈ မၼ်းၸၢင်ႈသုမ်းၵိၼ်သုမ်းယၢမ်း ၸၢင်ႈတူဝ်တၼ်းၶိုတ်းပိူၼ်ႈလႆႈ ၸိူင်ႉၼၼ်ၵေႃႈ ၸၢင်ႈပဵၼ်ဝႃႈ ဝႃႈဝႆႉယၢမ်းလဵဝ် ယဵဝ်ႈလီမိူဝ်းၼႃႈ ၵေႃႈၸၢင်ႈမီးယူႇ ၵူၼ်းႁဝ်းၼႃႇ ပေႃးလႆႈဢုပ်ႇလႆႈလၢတ်ႈလႆႈဝႃႈယဝ်ႉ တီႈပိူၼ်ႈတၵ်ႉ ပိူၼ်ႈမွၵ်ႇပိူၼ်ႈၵၢဝ်ႇႁဝ်းၼၼ်ႉ ပိူၼ်ႈၸႂ်ႈပိူၼ်ႈဝႃႈ သဵၼ်ႈၼႆႉႁႂ်ႈႁဝ်းလီ ပိူၼ်ႈမွၵ်ႇၵၢဝ်ႇၼႄႉၼမ်းၼႄသဵၼ်ႈတၢင်းႁႂ်ႈမၼ်းလီ တီႈပိူၼ်ႈမွၵ်ႇၵၢဝ်ႇၼၼ်ႉ ပိူၼ်ႈႁႂ်ႈႁဝ်းလီၵႂႃႇၶဝ်ႈတၢင်းၼႃႈ။ တႄႇဝႃႈ ၵူၼ်းႁဝ်းၼႆႉ မၼ်းဢမ်ႇမိူၼ်ၵၼ်။ ၵူၼ်းၶၢမ်ႇပိူၼ်ႈဝႃႈၼၼ်ႉ ၵေႃႈတိုၼ်းဝႃႈ ပိူၼ်ႈႁႂ်ႈႁဝ်းတူၵ်းတၢမ်ႇ ႁဝ်း ၶၼ်ၸႂ်ႁႂ်ႈႁဝ်းလူႉၵွႆ မၼ်းၵေႃႈဢမ်ႇၸႂ်ႈ။ တီႈပေႃးႁဝ်းမူႇဢဝ်ၵေႃႈ ၵႂၢမ်းဝႃႈၵႂၢမ်းၼႄ ၵႂၢမ်းပိူၼ်ႈဝႃႈႁဝ်းၼၼ်ႉၵေႃႈ မၼ်းတႃႇတေၵႂႃႇမိူဝ်းၼႃႈ ႁဝ်းၵေႃႈၶိုၼ်းမႄးမူၼ်ႉမႄးတူဝ်ၵဝ်ႇ။ ၸႂ်ႈတီႈႁႃႉ တီႈပိူၼ်ႈဝႃႈၼၼ်ႉ ႁဝ်းၵေႃႈမူၼ်ႉမႄးတူဝ်ၵဝ်ႇၶိုၼ်းၼႆႉ။ ဝၢၼ်ႇၵိၼ်တၢႆ တၢင်ႇဢမ်ႇၽၢႆ သမ်ႉမၢတ်ႈလိုၵ်ႉ။ ၼႆႉ ပိူၼ်ႈဝႃႈဝၢၼ်ႇၼၼ်ႉၼႃႇ၊ ဝၢၼ်ႇၵိၼ်တၢႆ ပိူၼ်ႈႁွင်ႉဝႃႈယႃ တီႈပိူၼ်ႈၵိၼ် ယႃပိူဝ်ႇယႃတၢႆၼႃႇ ပိူၼ်ႈႁွင်ႉဝၢၼ်ႇၵိၼ်တၢႆ တၢင်ႇဢမ်ႇပၢႆ သမ်ႉဝၢတ်ႈလိုၵ်ႉ။ ၼၼ်ႉၵေႃႈ ပဵၼ်ၵႂၢမ်းၵပ်းလုၵ်ႈမုၵ်ႉၵေႃႈ ပွၵ်ႈၼႆႉၵေႃႈ လီၵူဝ်ၼႃႇ။ ႁဝ်းလႆႈၵိၼ်ၵႃႈ ႁဝ်းၵေႃႈဝႃႈ မၼ်းတေပဵၼ်ၼင်ႇၼႆ ဢမ်ႇၸႂ်ႈၼႃႇ။ ၵိၼ်ၵႃႈ ႁဝ်းၵေႃႈလႆႈ တေလႆႈသဵင်ႈသၢႆၸႂ် တေလႆႈလူႉလႆႈတၢႆ ၸၢင်ႈပဵၼ်ၸိူင်ႉၼၼ်လႆႈ။ ဝၢၼ်ႇတီႈၶေႃး မေႃးတီႈတွင်ႉ ၵၢၼ်ၵိၼ်ၵၢၼ်ယူႇၵၢၼ်ၼုင်ႈတၢင်းၼိူဝ်ႁဝ်းၼႆႉၵေႃႈ မိူၼ်ၼၼ်ၼႃႇ။ ႁဝ်းၵိၼ်ၶဝ်ႈၵိၼ်ၼမ်ႉ ၵိၼ်ၶဝ်ႈၵိၼ်ၽၵ်း ၵႆႉၵိၼ်ဢၼ်လီဢၼ်ဝၢၼ်ဢၼ်လမ် ဢၼ်ၶိုၵ်ႉလၢႆလၢႆ တႄႉမၼ်းဝၢၼ်တီႈၶေႃး တႄႉမၼ်းမေႃးတီႈတွင်ႉ မေႃးတီႈတွင်ႉ မၢႆထိုင်ဝႃႈ မႃးပၼ်ၵၼ် မၢင်ၵေႃႉၵေႃႈ ၸၢင်ႈၸဵပ်းတွင်ႉၸဵပ်းသႆႈ ၵေႃႈၸၢင်ႈမီးၼေႃႈ။ မီးဢၼ်လႂ်ဢၼ်လႂ် မဵဝ်းပေႃးၵေႃႈ မၵ်းမေႃးဝႃႈ ၶိုၼ်းတင်းၵိၼ် လႆႈၵိၼ်လီၵိၼ်ဝၢၼ် တႃႇသေႇၼႃႇ မၼ်းၵေႃႈၸၢင်ႈတႃႇထုၵ်ႇပိူင်ၼၼ်ႉၼၼ်ႉ ႁႂ်ႈပွၵ်ႈၵေႃႈ ၸၢင်ႈမီးလႆႈ မိူၼ်ၼင်ႇၵူၼ်းၵိၼ်လဝ်ႈသူႇယႃၼၼ်ႉၼႃႇ။ ၵိၼ်ၵႂႃႇဝႃႈ ၶွင်မၼ်းၵျေႃႇမၼ်းမူၼ်ႈ တႄႉမၼ်းဝၢၼ်တီႈၶေႃးတႄႉ တႄႉမႃးတုၵ်ႉတီႈတွင်ႉ ၵိၼ်ၵႂႃႇယဝ်ႉ ဢမ်ႇတုၵ်ႉမႅၼ်ႈ ၸၢင်ႈႁဵတ်းႁႂ်ႈယေႃးၵႃႇ မိူၼ်တင်းႁဝ်းယိပ်းယေႃးၵႃႇသႂ်ႇတူဝ်ႁဝ်းၼၼ်ႉၵေႃႈ ၸၢင်ႈပဵၼ်ၵူၼ်းႁဝ်းၵေႃႈ ၼႆႉၵေႃႈ ပေႃးႁဝ်းပိုၼ်ႉလႆႈ ပႄႇလႆႈ ပႅတ်ႈလႆႈ ပေႃးၼႆၸိုင် ၼႆႉၵေႃႈ တေမီးၽွၼ်းလီတႃႇႁဝ်းဝႃႈ ဝူၼ်ႉၼမ် ၼွၼ်းဢမ်ႇလပ်း ၸႂ်ၸပ်း ၼွၼ်းဢမ်ႇလႆႈ ၵေႃႈမိူၼ်ၵၼ်ၼႃႇ။ ၵူၼ်းႁဝ်းၼႃႇ ပေႃးႁဝ်းဝူၼ်ႉၼမ်ၼႃႇ တင်းၶိုၼ်းတင်းၶိုၼ်း ၵမ်းဝူၼ်ႉလွင်ႈငိုၼ်း ဝူၼ်ႉလွင်ႈတွင်း လွင်ႈဝူၼ်ႉဝႃႈ လုၵ်ႈဢွၼ်ႇ လုၵ်ႈလၢင်းယင်းပႆႇမႃး လႄႇတၢမ်းၶမ်ႈတၢင်းၶိုၼ်း မႃးပေႃးလုၵ်ႈဢွၼ်ႇယင်းပႆႇမႃး ၵႂႃႇတႄႇမိူဝ်းဝႆး မိူဝ်းယင်းပႆႇၽႅဝ် မိူၼ်လူင်ပွၵ်ႈၵေႃႈမီး ၵႂႃႇႁဵတ်းၵၢၼ် ၶၢဝ်းၼႆႉၼႃႇလီမႃး ၶၢဝ်းၼႆႉယင်းပႆႇမႃး ၼႆၵေႃႈ ၵုမ်ႇပူၼ်ႉဢဝ်ၵေႃႈ ၼွၼ်းဢမ်ႇလပ်းလႆႈ ၸၢင်ႈပဵၼ်ၼၼ်ႉၼႃႇ။ ပူၼ်ႉၼမ်ၼွၼ်းဢမ်ႇလပ်း ၸႂ်ၸပ်းၼွၼ်းဢမ်ႇလႆႈ ဝူၼ်ႉပႃးၼႃႈပႃးလင် ႁဵတ်းသင်ဢမ်ႇသုမ်းပိူၼ်ႈ တေႁဵတ်းသင်ၵေႃႈလီ ႁဝ်းတေလႆႈဝူၼ်ႉပႃးၼႃႈပႃးလင် ၸဵမ်ၸႃးႁဵတ်းၸွင်ႇၵႂႃႇႁဵတ်းၵႂႃႇသင်ၼၼ်ႉ ဢမ်ႇလႆႈၶိုၼ်ႈယၢင်ႇဝႆးလင်ဝႆးလုၼ်း ဢမ်ႇလႆႈသုမ်းပိူၼ်ႈဝႃႈ။ မၢင်ၵေႃႉမၼ်းၸိူင်ႉၼၼ်ၼေႃႈ ၽူႈဢဝ်ၵေႃႈလူဝ်ႇဢဝ် ၽူႈႁဵတ်းၵေႃႈလူဝ်ႇႁဵတ်း ဢမ်ႇဝူၼ်ႉသင်လူး လီဢမ်ႇလီမၼ်းဝႃႈလႃႈ။ ၸိူင်ႉၼႆၵေႃႈ ၸၢင်ႈၶိုၼ်ႈယၢင်ႇဝႆးလင်ဝႆးလုၼ်းလႆႈၵေႃႈ ၸၢင်ႈမီးဝႃႈ ၵူၼ်းၼႂ်းလေႃးၵႃႉၼႆႉ။ ဝူၼ်ႉၵႂႃႇပႃးၼႃႈ ၽၵ်းႁႃႈမေႃႈဢမ်ႇပေႃး ပေႃးဝူၼ်ႉၵႂႃႇတၢင်းၼႃႈၼႆႉၼႃႇ ဢူဝ်ႈ တေႁဵတ်းပွႆး မီးလူးၵမ်ႈၽွင်ႈၼႆႉ ယင်းပႆႇတိုၼ်းပဵၼ် တေပဵၼ်ပွႆး ပေႃးႁဵတ်းပွႆးယဝ်ႉၵေႃႈ တေလဵင်ႉၸိူင်ႉၼႆ ဢဝ်ပေႃးၵေႃႈ တေၵိၼ်ၸိူင်ႉၼႆ တေႁဵတ်းၸိူင်ႉၼႆ ဢၼ်ဝူၼ်ႉလၢႆလၢႆၼႃႇ တီႈႁဝ်းၵေႃႈဢမ်ႇႁဵတ်း။ ၵမ်ႈၽွင်ႈၼႆႉ တေႁဵတ်းၸိူင်ႉၼႆ တေလဵင်ႉမဵဝ်းၼႆ တေၵိၼ်ၸိူင်ႉၼႆၼႆႉ ပႆႇဝႃႈၵၢၼ်ယူႇၵၢၼ်ၵိၼ်ၼႆႉၼႃႇ မဵဝ်းတၢင်းဝူၼ်ႉၼႆႉ မၼ်းၸၢင်ႈတိုၵ်း ဝူၼ်ႉတိၵ်းတိၵ်း ႁဝ်းဝူၼ်ႉလၢႆလၢႆ ႁဝ်းတေတွင်ႉမႆႈၶဝ်ႈၼၼ်ႉၼႃႇ ပေႃးတူၺ်းၼင်ႇ ႁဝ်းတွင်ႉမႆႈ တေပေႃးတၢၼ်ႇသဵင်ႈပဵၼ်ဢႅပ်ႇပဵၼ်ႁႆႈ တေပေႃးမႃးၵိၼ် ၵေႃႈထိုင် တေသဵင်ႈပဵၼ်ၵႃႈႁိုဝ်တႄႉတႄႉ မၼ်းၵေႃႈဢိင်ၵႂႃႇပိူၼ်ႈဝႃႈ တွင်ႉ ႁဝ်းၵူၼ်းႁဝ်းၼႆႉ မၼ်းယၢင်ႇဝႃႈၼႃႇ ဢဝ်တႃႁဵတ်းတွင်ႉမၼ်းၼႃႇ တူၺ်းတႃႁဝ်းၼႆႉ လႆႈၵိၼ်သဵင်ႈမူတ်း တႄႇပေႃးၵိၼ်ၼႆႉ မၼ်းဢိမ်ႇယဝ်ႉၵေႃႈ မၼ်းၵေႃႈဢမ်ႇသဵင်ႈလႆႈ ၼႆၵေႃႈၼၼ်ႉၼႃႇ ႁဝ်းဝူၼ်ႉထႃႈလၢႆလၢႆ တႄႇၽၵ်းပဵၼ်ႁႃႈမေႃႈလႄႈ တႄႇပေႃးၵိၼ်ၼႆႉ ပေႃးဝူၼ်ႉၶိုၼ်းတၢင်းလင် မီးသင်ဢမ်ႇလီဝႆႉဝႃႈ ႁဝ်းဝူၼ်ႉၶိုၼ်းတၢင်းလင်ၼႆႉ မီးသင်ဢမ်ႇလီဝႆႉ ပေႃးဝူၼ်ႉၶိုၼ်းၼႃႇ တၢင်းလင်မႅၵ်ႇပူၼ်ႉမႃး ဢူဝ်ႈ ၼႃႈတီႈပဵၼ်မေႃႈ မိူဝ်ႈၵူႈပွၵ်ႈ ငိုၼ်းၶမ်းၵၢၼ်ႁဵတ်းႁႃမႃးလႆႈ မီးငိုၼ်းမီးၶမ်း မိူဝ်ႈႁဝ်းၼုမ်ႇႁဝ်းၵမ် ၵၢၼ်ႁဵတ်းၵၢၼ်ႁႃ ၵၢၼ်ယူႇၵၢၼ်ၵိၼ်ႁဝ်းၵေႃႈ ၶႅမ်ႉတႄႉ မီးဢဵၼ်မီးႁႅင်း ၵႂႃႇတၢင်းလႂ်ၵေႃႈငၢႆႈ။ ၵမ်းၼႆႉ ထိုင်ၵႃႈႁဝ်းယႂ်ႇမႃး ၵႃႈသုင်မႃး ႁဝ်း ဝၢင်းဢၢင်ႈဝၢၼ်ႈမဵဝ်းၼႆႉ ႁဝ်းၵေႃႈဢမ်ႇလႆႈၵဵပ်းလႆႈႁွမ်လႆႈဝႆႉ ၵေႃႈဢၼ်ၼႆႉၵေႃႈ ၸၢင်ႈၵိၼ်ယၢင်ႇဝႆႉလင်ဝႆႉလုၼ်းမီးလႆႈ။ မူတဝ်ႈႁႆႈ ပိူၼ်ႈတဵၵ်းလႆႈတူဝ်လိုၼ်းၵေႃႈမိူၼ်ၵၼ်။ ဢၼ်ၼႆႉပိူၼ်ႈတဵၵ်းလႆႈၵူၼ်းႁဝ်းၵေႃႈမိူၼ်ၵၼ် ၵူၼ်းလၵ်ႉၵူၼ်းယိပ်းၵူၼ်းၸူၼ်း ၵူၼ်းႁဵတ်းတီႈမၼ်းဢမ်ႇလီ ဢၵုသူဝ်ႇတင်းလၢႆၼၼ်ႉ ႁဵတ်းႁႂ်ႈပိူၼ်ႈႁဵတ်း ဢဝ်ႁဵတ်း ၵမ်းလိုၼ်းသုတ်းမႃး ႁဝ်းတူၵ်းလိုၼ်းပိူၼ်ႈ ပိူၼ်ႈဝႃႈတႄႉၵေႃႈ ၵေႃႈလႆႈ လႆႈၶၢမ်ႇတၢမ်ႇ ဢီႈသူမၼ်းၵေႃႈ မႅၼ်ႈမၼ်းၵေႃႈ ၸၢင်ႈပဵၼ် ဢဝ်တႄႉတူၺ်းလီလီ။ ဝူဝ်းၵႂၢႆးဢမ်ႇမေႃလၢတ်ႈ ႁၵ်ႉၸၢတ်ႈလိူဝ်သေၵူၼ်း။ ဝူဝ်းသတ်ႉတဝႃႇ ၵမ်ႇၸွင်ႇတင်းလၢႆ သမ်ႉဝႃႈၵေႃႈ ဢမ်ႇမေႃလၢတ်ႈၵႂၢမ်းၼႆၵေႃႈ ၵေႃႈယင်းႁၵ်ႉၸၢတ်ႈလိူဝ်သေၵူၼ်းႁဝ်း ၼႂ်းလူၵ်ႈၵွၼ်ႇၵူၼ်းႁဝ်းၼႆႉ ယင်းမေႃႁၵ်ႉၸိူဝ်ႉၸၢတ်ႈတူဝ်ၵဝ်ႇၼႃႇ။ ယင်းဢဝ်ပိူၼ်ႈမႃးၶီႈၼဵၵ်းတဵၵ်းပေႉၵိၼ် ၼႂ်းၸိူဝ်ႉၶိူဝ်းတူဝ်ၵဝ်ႇၵေႃႈ ယင်းမီးၼႆႉ ၵူၼ်းႁဝ်းၼႆႉ ယင်းမီးၵတိသဵတ်ႈၸႃႇ။ ဝူဝ်းၵႂၢႆး သမ်ႉဝႃႈၵေႃႈ ဢမ်ႇမေႃလၢတ်ႈၵႂၢမ်းၵေႃႈ ၵေႃႈတင်းႁၵ်ႉၸိူဝ်ႉႁၵ်ႉၸၢတ်ႈၵဝ်ႇ လိူဝ်သေၵူၼ်းႁဝ်းၵွၼ်ႇ။ ပေႃးၽၢတ်ႇၽူင်ပဵၼ်ၼိူဝ်ႉ ၵူၼ်းၽၢတ်ႇၸိူဝ်ႉပဵၼ်ပိူၼ်ႈ ၼႆၵေႃႈမိူၼ်ၵၼ် ၵူၼ်းႁဝ်း ႁဝ်းၽၢတ်ႇၸိူဝ်ႉၽၢတ်ႇၶိူဝ်းႁဝ်းၵႂႃႇၵေႃႈ ပဵၼ်ပိူၼ်ႈလႃႈ။ ပေႃးၵေႃႈမႃးၽၢတ်ႇၽူင်ၵေႃႈ သိူမ်ႈၶူပ်းၵေႃႈၸၢင်ႈ ပိူၼ်ႈတေဢဝ်ၶႃးၵိၼ်ၽၼ်းၵိၼ် ႁႂ်ႈႁႅမ်ၵိၼ် ၸိူဝ်းၼႆႉၵေႃႈ ၸၢင်ႈပဵၼ်လႆႈ။ ၼႆႉၵေႃႈလီၵေႃႈမိူၼ်ၵၼ်။ မူတ်းၵၢင်ႇတၢင်ႇပိုၼ် ၶိုၼ်ႈမိုဝ်းဢမ်ႇလႆႈ။ ဢၼ်ၼႆႉပိူၼ်ႈတႅၵ်ႈၼႄဝႃႈ ပေႃးႁဝ်းလႆႈဝႃႈ လႆႈၼႄ လႆႈသႄႉ လႆႈဝႃႈၵႂႃႇယဝ်ႉ မၼ်းၶိုၼ်ႈယၢပ်ႇၼႃႇ။ ႁဝ်းလႆႈသႄႉ လႆႈၼႄ လႆႈဝႃႈပိူၼ်ႈၼႃႇ။ မိူဝ်ႈႁဝ်းဝႃႈ ႁဝ်းမီးတေႃးသ တေႃးသဢွၵ်ႇမႃး ဝႃႈၵႃႈပဵၼ် လႃႇၵႃႈပဵၼ် ဢေႈ ၼၼ်ႉဝႃႈၼႆ မႂ်းဝႃႈၼႆ ၵေႃႈၼႆ မၢင်ပိူင် မၼ်းမတ်ႉမီးတႄႉၵေႃႈ ႁဝ်းၵေႃႈ ပႃးၽၢမ်းပဵၼ်ၵႂႃႇ ထိုင်လႆႈၶိုၼ်ႈလုမ်းၶိုၼ်ႈၸႃး ၶိုၼ်ႈပိူၼ်ႈမႃးဢုပ်ႇၵၼ် ႁိူၼ်းၵိုတ်းၵၢင်ႉၵိုတ်းႁေ ဝႃႈၵေႃႈဢမ်ႇလႆႈဝႃႈလူး ၵေႃႈဝႃႈၼၼ်ဝႃႈၼႆၵေႃႈ ႁဵတ်းၼႆ မၼ်းၵေႃႈလႅၼ်ပိူၼ်ႈဢမ်ႇလႆႈ ဝႃႈၼၼ်ၼႃႇ။ ဝီႇရိယ သိူဝ်ႈႁၢႆ ပိၺ်ႇၺႃႇ ႁႃၽိုၼ်ၶၢႆ ဝႃႈႁဝ်းမီးတၢင်းၶတ်းၸႂ်လၢႆလၢႆ ႁဝ်းမီးပိၺ်ႇၺႃႇၵေႃႈ မၼ်းပဵၼ်ဝႃႈ ပိၺ်ႇၺႃႇ ဝီႇရိယၼႆႉ မၼ်းတေလႆႈပႃး ႁူမ်ႈပႃးၵၼ်ၼႃႇ။ ပေႃးမီးတင်းသၢမ်မဵဝ်း သမ်ႉၶႅၼ်းလီ ၵၢမ်ႇ ၺၢၼ်ႇ ဝီႇရိယ ပေႃးႁဝ်းမီးသၢမ်မဵဝ်းၼႆ သမ်ႉၶႅၼ်းၵျႃႉ။ မၢင်ပွၵ်ႈမၢင်လႂ် ႁဝ်းမီးဝီႇရိယ တၢင်းၶတ်းၸႂ်လၢႆလၢႆ ႁဝ်းမီးပိၺ်ႇၺႃႇ ပိၺ်ႇၺႃႇၼႆႉ မၼ်းမေႃၸၢမ်ႇၽၢၼ်ႇၸဵၼ်းၸႃးလူး ၵေႃႈႁဵတ်းႁႂ်ႈမၼ်းတေထုၵ်ႇထုၵ်ႇ မၼ်းတေမႅၼ်ႈမႅၼ်ႈၼႆႉ ပိၺ်ႇၺႃႇၼႆႉ မၼ်းတႃႇႁူႉတႃႇႁၼ် ဢၼ်ၸိုဝ်ႈဢၼ်ၸႂ်ႈဢၼ်မၢၼ်ႇ မၼ်းထိုင်တၢၼ်ႇတီႈထုၵ်ႇဢမ်ႇထုၵ်ႇ ပေႃးႁဝ်းႁဵတ်းတႄႉႁဵတ်းဝႃႈ ၵေႃႈႁဝ်းၵေႃႈ ဢမ်ႇလႆႈၶႂ်ႈၸႂ်ၸဵၼ်းၸႃး ႁဝ်းဢမ်ႇမီးပိၺ်ႇၺႃႇၼႆႉ တင်းၵူၼ်းမီးပိၺ်ႇၺႃႇလႄႈ ၵူၼ်းဢမ်ႇမီးပိၺ်ႇၺႃႇ ႁဵတ်းႁႃငိုၼ်းႁႃတွင်း ပၢႆးမၢၵ်ႈမီး ႁဵတ်းသင်ၵေႃႈယဝ်ႉ ၵေႃႈသုမ်းပိူၼ်ႈတီႈမီးပိၺ်ႇၺႃႇၼႃႇ။ ပိူၼ်ႈမီးတၢင်းၶတ်းၸႂ် ႁဝ်းမီးတၢင်းၶတ်းၸႂ်တႄႉ တင်းပိူၼ်ႈမီးတၢင်းၶတ်းၸႂ်တႄႉ ပိူၼ်ႈမီးပိၺ်ႇၺႃႇၸွမ်းၵၼ်ၼၼ်ႉ ပိူၼ်ႈတေၶိုၼ်ႈဝႆးၵႂႃႇလိူဝ် ၵူၼ်းတီႈမီးတၢင်းၶတ်းၸႂ်လၢႆလၢႆ။ ႁဝ်းမီးတၢင်းၶတ်းၸႂ် ႁဝ်းမီးပိၺ်ႇၺႃႇ တႃႇႁဵတ်းတႃႇသၢင်ႈ မၼ်းတေၶိုၼ်ႈ တီႈၶိုၼ်ႈယူႇမၼ်းၼၢၼ်းၼႃႇ မၼ်းၸၢင်ႈၵိုတ်းပိူၼ်ႈ။ ႁဝ်းမႃးတူၺ်းၼင်ႇၼွၵ်ႈမိူင်းမိူဝ်ႈလဵဝ်ၼႆႉၼႃႇ တၢင်းၶတ်းၸႂ်ပိူၼ်ႈၵေႃႈ ပိူၼ်ႈမီးပိၺ်ႇၺႃႇ ပိူၼ်ႈမီးၶိုၼ်ႈၼိူဝ်လိူၼ်ၼိူဝ်လၢဝ် ၶိူင်ႈၸႂ်ႉၶိူင်ႈမိုဝ်းပိူၼ်ႈၵေႃႈ ပဵၼ်လူတ်ႉၵႃး လႅၼ်ႈလႆႈတီႈၵေႃႈလီ။ ပေႃးလူတ်ႉၵႃးလႆႈလၢႆပဵၼ်ပၢၵ်ႇၵီႇလူဝ်ႇ လၢႆပၢၵ်ႇလၵ်း ႁဝ်းၵေႃႈယင်းပႆႇထိုင် 10 လၵ်း 20 လၵ်း ၼႆၵေႃႈ တွင်းဝႃႈ ႁဝ်းၵေႃႈမီးတၢင်းၶတ်းၸႂ်လီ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  ႁဝ်းဢမ်ႇမီးသင်ၼၼ်ႉၼႃႇ ႁဝ်းမီးဝီႇရိယတၢင်းၶတ်းၸႂ်လၢႆလၢႆ ႁဝ်းဢမ်ႇမီးပိၺ်ႇၺႃႇၵေႃႈ မၼ်းတေၼၢၼ်းယဝ်ႉၼၢၼ်းတူဝ်ႈ။ ပေႃးမီးသွင်မဵဝ်း မၼ်းၸင်ႇတေလီ၊ မီးသၢမ်မဵဝ်း ၶႅၼ်းႁႃတီႈဝႃႈမီး သၢမ်မဵဝ်းၼၼ်ႉ ၵၢမ်ႇႁဝ်းၵေႃႈ တီႈႁဝ်းလႆႈလူႇလႆႈၽၵ်းလႆႈၽင် လႆႈႁဵတ်းလႆႈသၢင်ႈမႃးတၢင်းလီ ၵၢၼ်သင်ၵေႃႈယဝ်ႉ ၵၢမ်ႇႁဝ်း လႆႈထွၵ်ႈလႆႈပၢမ်း လႆႈၼုၼ်လႆႈမွၼ်ဝႆႉ ၸၢတ်ႈၵွၼ်ႇၼၼ်ႉ ႁဝ်းၵေႃႈ လႆႈႁဵတ်းဝႆႉၶိုင်ၵၢမ်ႇလီ ထိုင်မႃးၸၢတ်ႈၼႆႉ တၢင်းၶတ်းၸႂ်ႁဝ်းၵေႃႈမီး ပိၺ်ႇၺႃႇႁဝ်းၵေႃႈမီး ၵၢမ်ႇထွၵ်ႈယဝ်ႉၵေႃႈ ဝီႇရိယၶၼ် ၶတ်းၸႂ် ပိၺ်ႇၺႃႇႁဝ်းၵေႃႈ ႁူႉတၼ်းတဵမ်ထူၼ်ႈ ႁဝ်းယင်းၵေႃႈ မၼ်းဢူၼ်ႈဢွၼ်ႇ ၸၢင်ႈၵျႃႉလိူဝ်ပိူၼ်ႈလႆႈၵေႃႈ ၸၢင်ႈမီးလႆႈၼႃႇ မၼ်းၶိုၼ်ႈဝႆး ဝႆး မီးလူးၵူၼ်းၼေႃႈ ၵမ်ႈၽွင်ႈၼႃႇ ၽူဝ်ၵေႃႈမီးပိၺ်ႇၺႃႇ တၢင်းႁူႉတၢင်းႁၼ် မေႃၶတ်းၸႂ်သႂ်ႇၶေႃး ၸၢတ်ႈၵွၼ်ႇၵေႃႈ လႆႈၽဵတ်ႉထၢပ်ႈၽွင်းမွၼ်ဝႆႉ ၸၢတ်ႈၼႆႉၵေႃႈ သမ်ႉမႃးလႆႈလီလႆႈပဵၼ် မႃးမီးလုၵ်ႈလၢင်းၵၢင်တဝ်ႈ ထွမ်ႇသူပ်းဢဝ်ၵႂၢမ်းႁၢႆႉ ၵႂႃႇတိူဝ်ႉမိူဝ်းၼိူဝ် ငိုၼ်းၶမ်းၵေႃႈ မေႃၵိၼ် မေႃၸႂ်ႉ မေႃၸၢႆႇ မေႃလူႇမေႃတၢၼ်း။ ၵမ်ႈၽွင်ႈၵေႃႈ ပေႃးႁဝ်းမီးပိင်ႇၺႃႇ မီးၶိုၼ်းငိုၼ်းၶမ်းဝႆႉလၢႆလၢႆၼႆ ႁဝ်းလႆႈၸၢမ်းၸႃး ထိုင်ၸၢတ်ႈၼႃႈ ထိုင်ၼိပ်ႉပၢၼ်ႇ ထိုင်မၵ်ႉၽူဝ်ႇ ၸၼ်ႇတြႃးလႆႈၼႃႇ။ ပေႃးႁဝ်းမီးငိုၼ်းၶမ်းလၢႆလၢႆ ႁဝ်းမီးၺၢၼ်ႇ ႁဝ်းမီးတၢင်းၶတ်းၸႂ်ယူႇတီႈတႄႉၵေႃႈ ႁဝ်းၶတ်းၸႂ်တီႈမၼ်းထုၵ်ႇမႅၼ်ႈ။ မၢင်ပွၵ်ႈၵေႃႈ ႁဝ်းဢမ်ႇလႆႈၸၢမ်းၸႃး တႃႇတေထိုင်တီႈၵတ်းတီႈယဵၼ်လႆႈ။ ၶူဝ်းၶွင်ၼႂ်းလေႃးၵီႇ ၼႂ်းလေႃးၵႃႉၼႆႉ တင်းလၢႆၼၼ်ႉ မၼ်းပဵၼ်ပုၼ်ႈတႃႇတေလႆႈသိူဝ်းသႃႇ ၸၢတ်ႈၼႆႉၵူၺ်း ပေႃးႁဝ်းမေႃႁဵတ်းမေႃပွင်မၼ်းၼႃႇ။ ၵေႃႈ ၶူဝ်းၶွင်ၼႂ်းလေႃးၵႃႉတင်းလၢႆ ပေႃးမေႃလႅၵ်ႈလၢႆႈ မိူၼ်ၼင်ႇ ပေႃႈမႄႈဢွၵ်ႇတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆ ႁဝ်းၶဝ် ဝႃႇသၼႃႇ ၵၢၼ်ၵိၼ်ၵၢၼ်လူႇၵၢၼ်တၢၼ်း ပိူၼ်ႈမီး ပွႆးၶၢမ်ႇသၢင်ႇၶၢမ်ႇသၢင်း လူႇတၢၼ်း ၸေႇတီႇၵွင်းမူး ဝတ်ႉဝႃးၽႃႇသိူဝ်ႇ လႄႈၵေႃႈ လႆႈၵၢပ်ႈသွမ်းၵၢပ်ႈပၢၼ်း သတ်ႉထႃႇၸႃႇၵ ၵူၼ်းထဝ်ႈၵူၼ်းၵႄႇ ရႁၢၼ်းသင်ႇၶႃႇ လၢႆတီႈလၢႆတၢင်းၵေႃႈ လႆႈႁဵတ်းလႆႈသၢင်ႈ လႆႈလူႇလႆႈတၢၼ်း လႆႈၶတ်းၸႂ်ၶိုင်ပွင် ဢၼ်ၼၼ်ႉလႄႈ ပိူၼ်ႈႁွင်ႉဝႃႈ ပိင်ႇၺႃႇတီႈမၼ်းတေထုၵ်ႇသဵၼ်ႈတၢင်း တႃႇႁဝ်းတေဢွၵ်ႇပူၼ်ႉၼႂ်းၸမ်ႇသရႃႇ ပုတုၵ်ႉၶ လေႃးၵ ၶၢၼ်ၸႂ် ငိုၼ်းၶမ်း ႁဝ်းယူႇတင်းလၢႆၼၼ်ႉ ပေႃးႁဝ်းမီးပိင်ႇၺႃႇ မီးၵၢမ်ႇၵုသူဝ်ႇဝႆႉ ႁဝ်းတေဢဝ်ၵိၼ်တႃႇၸၢတ်ႈၼႆႉ ႁဝ်းၵေႃႈမေႃၸႂ်ႉဝႆႉတႃႇၸၢတ်ႈၼႃႈၽွင်ႈ ႁဝ်းၵေႃႈမေႃႁႃႁွမ်ဢလၢင်း ၸိူဝ်ႉၽၼ်းပႃႇရမီႇ တႃႇတေလႆႈဢွၵ်ႇလွတ်ႈၼႂ်းၸမ်ႇသရႃႇ ၼႂ်းလေႃးၵ တုၵ်ႉၶ ၶၢၼ်ၸႂ်ၼႆႉ ၵမ်ႈၽွင်ႈၵေႃႈမီးတႄႉ ငိုၼ်းၶမ်း လူတ်ႉၵႃး မႃႇလႃး ဝူဝ်းၵႂၢႆး တဵမ်တီႈတဵမ်တၢင်း ဢဝ်ၵိၼ်ဢဝ်ၸႂ်ႉဢဝ်တိုဝ်းၵႂႃႇ ၵိၼ်ပေႃးဢမ်ႇသဵင်ႈ ဢဝ်ၸႂ်ႉပေႃးဢမ်ႇသဵင်ႈၵေႃႈမီးလူး တႄႇဝႃႈႁဝ်းမေႃၽုၵ်ႇၽင် ႁႂ်ႈၸိူဝ်ႉၽၼ်းပႃႇရမီႇ တႃႇတေလႆႈပိုင်ႈဢိင်ၶဝ်တၢင်းၼႃႈၼၼ်ႉ ႁဝ်းၵေႃႈပေႃးမီးပိင်ႇၺႃႇ မီးၵၢမ်ႇၵုသူဝ်ႇဝႆႉၵေႃႈ မၼ်းတေႁႃယၢပ်ႇပဵၼ်ယၢပ်ႇမီးယၢပ်ႇ မိူၼ်ၼင်ႇၸဝ်ႈၸိူဝ်းပုတ်ႉထၽႃႇသႃႇႁဝ်း ၵမ်ႈၽွင်ႈၵေႃႈမီးလူး ငိုၼ်းၼမ်ၶမ်းလိူင် တႄႇဝႃႈ ဝႃႇသၼႃႇ ၵၢၼ်လူႇၵၢၼ်ၵိၼ်ၵၢၼ်တၢၼ်းၼမ်ၵႃႈႁိုဝ် တႃႇတေၽႄႈထႃႈၽႃႇႁွမ်ပႃႇရမီႇဝႆႉၸၢတ်ႈၼႃႈၼမ်ၵႃႈႁိုဝ် မီးတႃႇၵိၼ်ၸၢတ်ႈၼႆႉ တႃႇၸႂ်ႉၸၢတ်ႈၼႆႉ တႃႇဝႆႉၸႂ်ႉၸၢတ်ႈၼႃႈၼႆႉ ဢမ်ႇဝူၼ်ႉႁၼ်ထိုင်မၼ်း တႃႇၸၢတ်ႈၼႆႉလႆႈၵိၼ် တႄႇ ပေႃးမႃးဢဝ်ပိင်ႇၺႃႇ ၺၢၼ်ႇတၢင်းႁူႉတၢင်းႁၼ်ၶွင်ပုတ်ႉထ ၽြႃးပဵၼ်ၸဝ်ႈ တေဝႃႈ ၽြႃးပဵၼ်ၸဝ်ႈဝႃႈ ၺၢၼ်ႇပိင်ႇၺႃႇ ၶူဝ်းၶွင်ၼႂ်းလေႃးၵီႇၼႆႉ မၼ်းဝႆႉတႃႇၸႂ်ႉၸၢတ်ႈၼႆႉၵူၺ်း တႃႇတေၸႂ်ႉၸၢတ်ႈၶၢဝ်းတၢင်းၼႃႈၼၼ်ႉ မၼ်းၵေႃႈဢမ်ႇဢဝ်ပိုင်ႈဢိင် ၸွႆႈထႅမ်ႁဝ်းလႆႈ ပေႃးမီးၺၢၼ်ႇပိင်ႇၺႃႇၼႂ်းလေႃးၵုတ်ႉတရႃႇ ၺၢၼ်ႇပိင်ႇၺႃႇၼႂ်းလေႃးၵုတ်ႉတရႃႇ ပုတ်ႉထၽြႃးပဵၼ်ၸဝ်ႈ ၸီႉၼႄသဵၼ်ႈတၢင်း မၸ်ႉၸျိမပတိပတႃႇပၢၼ်ၵၢင် ဢဝ်လူႇပႅတ်ႈႁႂ်ႈမူတ်းၵေႃႈဢမ်ႇဝႃႈ ဢဝ်ၵိၼ်ပႅတ်ႈႁႂ်ႈသဵင်ႈၵေႃႈဢမ်ႇဝႃႈ ဢဝ်ၸႂ်ႉၸၢႆႇပႅတ်ႈႁႂ်ႈမူတ်းၵေႃႈဢမ်ႇဝႃႈ တႄႇဝႃႈၸၢၵ်ႈၶၢႆ ဢဝ်လူႇဢဝ်တၢၼ်း တႃႇၸၢတ်ႈၼႃႈၽွင်ႈ ဢဝ်ၵိၼ်ဢဝ်ၸႂ်ႉ တႃႇၸၢတ်ႈၼႆႉၽွင်ႈ ႁွမ်ဢလၢင်းဝႆႉ တႃႇတေၸွႆႈၼႄလုၵ်ႈလၢင်းၼၢင်းမေး ၼႂ်းႁိူၼ်းၼႂ်းယေးႁဝ်း ပေႃးမိူၼ်ပိူၼ်ႈၵႂႃႇၽွင်ႈ ၼႆႉ မေႃၸႅၵ်ႇၶၢႆဝႆႉ ပေႃးမေႃၸႅၵ်ႇၶၢႆဝႆႉၼႆၸိုင် ၵႃႈမီးၵႃႈၵိၼ် ၵႃႈမီးလႆႈမႃး ၵေႃႈၵိၼ်ၸူဝ်ႈ ႁဵတ်းႁႂ်ႈ ႁဵတ်းႁၢင်ႈႁဵတ်းၽၢင်ၶိုၼ်ႈလွင်ႈတွင်ႈတဵဝ်းၵေႃႈ ၸၢင်ႈပဵၼ်လႆႈ မီးလႆႈ ၵူၼ်းႁဝ်း။ ၵွပ်ႈပိူဝ်ႈၼၼ် ႁဝ်းလူဝ်ႇၸႂ်ႉပိၺ်ႇၺႃႇ ၼႂ်းလေႃးၵုတ်ႉတရႃႇ ပုတ်ႉထၽြႃးပဵၼ်ၸဝ်ႈ ၺၢၼ်ႇပိၺ်ႇၺႃႇၽြႃးပဵၼ်ၸဝ်ႈၼၼ်ႉ မၼ်းၵေႃႈႁႃတီႈတႅၵ်ႈ တီႈသဵင်ႈတီႈသုတ်း ဢမ်ႇမီးလႆႈ။ ၽြႃးပဵၼ်ၸဝ်ႈၵေႃႈ လႆႈပိုင်ႈဢဵၼ်ႁႅင်းပိၺ်ႇၺႃႇၼၼ်ႉ ၸင်ႇတေပဵၼ်ၽြႃးမႃးလႆႈ။ တၵႃႇၶုၼ်ၼၢင်းႁဝ်းၶဝ်တင်းလၢႆၼေႃႈ။ ၶၢဝ်းယၢမ်း 4 မူင်း 54 ၼႃးထီး ၵိုတ်းထႅင်ႈ 6 ၼႃးထီး 6 မိၼိတ်ႉ ၵေႃႈ ၶၢဝ်းယၢမ်းတေမူတ်းသဵင်ႈၵႂႃႇ။ ၵွပ်ႈပိူဝ်ႈၼၼ် မိူဝ်ႈၶႂ်ႈႁူဝ်ၶေႃႈတြႃး ၶေႃႈထီႉသွင် ငဝ်းလၢႆးလၵ်ႉၶၼႃႇ ဢႅင်ႇၵႃႇဝၢၼ်ႈမိူင်း တီႈလူႇလႅဝ် ၼၼ်ႉၵေႃႈ မီးယူႇ 10 ပိူင် 10 ပႃး တေႁဵတ်းတေမီးၶၢဝ်းယၢမ်းလႆႈယဝ်ႉ တၵႃႇၵႃႈဝႃႈၼေႃႈ။ တေဝႃႈဝႆႉ ဝၼ်းၸၼ်ၼႃႈၵေႃႈ ႁဝ်းၵေႃႈၵွႆႈဢဝ် မႃးဢုပ်ႇမႃးလၢတ်ႈ မႃးၽၢၵ်ႇပၼ်ႁႂ်ႈတၵႃႇၶဝ် လႆႈၵဵပ်း လႆႈၸႂ်ႉလႆႈတိုဝ်းၵႂႃႇ ႁႂ်ႈၽူႈပဵၼ်ပေႃႈႁူႉသုတႃႉ တၢင်းႁူႉတၢင်းႁၼ် တၢင်းၵျၢင်ႉတၢင်းၵမ်ၵႂႃႇ။ ၵွပ်ႈပိူဝ်ႈၼၼ် သိၼ်ၼႆႉၵေႃႈ ဢဝ် ဝၼ်းၸၼ်ၼႆႉၵေႃႈ ဢဝ်ႁူဝ်ၶေႃႈတြႃး တီႈႁဝ်းလႆႈတူတ်းတႆႇၶႆႈၼႄမႃး မိူဝ်ႈၵႆႈၼၼ်ႉ ၵေႃႈႁႂ်ႈမၼ်းယၢဝ်းဝႆႉတွၼ်ႈၼိုင်ႈ ၼၼ်ႉၵေႃႈလႆႈလႃႈၼႃႇ။ မူၼ်ႈၸႂ်တေႃးသ ယႃႉၶိုၼ်ႈတူဝ်ၵဝ်ႇ ဝႃႈပိူၼ်ႈဢမ်ႇထွမ်ႇတမ်းသွမ်ႇႁင်းႁဝ်း ၼႆႉပဵၼ် လဵဝ်ၼၼ်ႉဢေႃႈ။ ၵေႃႈၽၢၵ်ႇၽၢင်ပၼ် ပေႃႈမႄႈဢွၵ်ႇတၵႃႇ ၶုၼ်ၼၢင်းယိင်းၸၢႆး တင်းလၢႆႁဝ်းၶဝ် ၸိူဝ်းလႆႈမႃးထွမ်ႇမႃးငိၼ်း ထမ်းၵႂၢမ်းသွၼ်ပုတ်ႉထ ၽြႃးပဵၼ်ၸဝ်ႈႁဝ်း ၼႂ်းဝၼ်းၸၼ် လိူၼ် 7 မႂ်ႇ 6 ၶမ်ႈ မိူဝ်ႈတၼ်းဝၼ်းမိူဝ်ႈၼႆႉၵေႃႈ ပဵၼ်မႁႃႇတႃႇၼၵုသူဝ်ႇ တႃႇႁဝ်းႁႃး ၸႃႇတၵႃႇတင်းလၢႆ ၸွႆႈမႃးၸွႆႈထွၵ်ႈပၼ် သဵၼ်ႈၸႂ် ပေႃႈမႄႈဢွၵ်ႇတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆ ဢဝ်ၵဵပ်းဢဝ် ၸႂ်ႉတိုဝ်းၵႃႈ ဢၼ်လႂ်မၼ်းတေလီ ဢၼ်လႂ်မၼ်းတေမီးၽွၼ်းလီၵေႃႈ ႁႂ်ႈမေႃၸႂ်ႉမေႃတိုဝ်းၵႃႈ။ ပေႃးၶဝ်မီးလုၵ်ႈလၢင်းၵၢၼ်တဝ်ႈ လုၵ်ႈလၢၼ်တင်းလၢႆ မၼ်းမႃးယၢပ်ႇသွၼ်ၶႅင် လၢတ်ႈထွမ်ႇဢဝ်ၼႆၵေႃႈ ႁဝ်းၵေႃႈ လွႆးလွႆး ဢဝ်လီမႃးၸမ် ဢဝ်ၸမ်မႃးလီ လၢတ်ႈၼႄသဵၼ်ႈတၢင်းသၢႆတၢင်း ပၢၵ်ႇၼႄႁႂ်ႈပေႃးပွင်ႇပေႃးလႅင်း ၵွႆးၵွႆးလၢတ်ႈၼႄလွႆးလွႆး ယႃႇပေဢဝ်တင်းတေႃးသမေႃးႁ ဢဝ်ႁႂ်ႈပဵၼ်ၶူဝ်ၵၢႆႇလုၵ်ႈလၢင်းၵၢင်တဝ်ႈႁဝ်း လႆႈထွမ်ႇလႆႈငိၼ်းၵၼ်ၼၼ်ႉၵေႃႈ မၼ်းတေဢမ်ႇၸိူဝ်ႉၸၢတ်ႈတၢင်းၶဝ် ၸိူဝ်ႉၸၢတ်ႈတၢင်းႁဝ်း။ တႃႇႁဝ်းလၢတ်ႈၶဝ် ၶဝ်ဢမ်ႇထွမ်ႇၼႆၵေႃႈ ႁဝ်းၵေႃႈဢမ်ႇလႆႈတုၵ်ႉၶၸွမ်းၼႃႇ။ တႄႇပေႃးႁဝ်းဢဝ်လီႁႂ်ႈလၢတ်ႈ ၶဝ်ဢမ်ႇထွမ်ႇ မၼ်းၵေႃႈမႃးတုၵ်ႉၶ တုၵ်ႉၶတႃႇၶဝ် မၼ်းၵေႃႈတုၵ်ႉၶတႃႇႁဝ်း ဢၼ်ၼၼ်ႉၵေႃႈ မၼ်းၵေႃႈတုၵ်ႉ ၼၼ်ႉတီႈပိၺ်ႇၺႃႇပႁုသုတ ပိူၼ်ႈမီးတၢင်းႁူႉတၢင်းႁၼ် ပိူၼ်ႈသင်ႇသွၼ်ၼႄႁဝ်းႁႃး ၸႃႇတၵႃႇၼၼ်ႉ ၵေႃႈဝႃႈၼၼ် တီႈၶႂ်ႈသင်ႇသွၼ်ၼႆႉ တီႈၶႂ်ႈၽၢၵ်ႇတွၼ်ႈဝႆႉ ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆ ၶဝ်လုၵ်ႉလင်လုၵ်ႉလိုၼ်းၵေႃႈ မိူဝ်ႈလဵဝ် ၵၢပ်ႈဝၢၼ်ႈပၢၼ်မိူင်း ယေႃးၵႃႇ တုပိၵၼ်ႇတရ ယေႃးၵႃႇ ယေႃးၵၼ်ႇတရၵၢပ်ႈ ၵၢပ်ႈယေႃးၵႃႇ ၶူဝ်ႇဝိတ်ႉ 19 လႄႈၵေႃႈ ယင်းၽႄႈလၢမ်း လၢႆဝၢၼ်ႈလၢႆမိူင်းယူႇ။ တႄႇဝႃႈ ၼႂ်းမိူင်းထႆးၼႆႉၵေႃႈ ယင်းပႆႇမီးလူတ်းယွမ်းမႃးၵႃႈႁိုဝ်တႄႉတႄႉၵေႃႈ ယင်းမီးယူႇၵူႈဝၼ်း ဢၼ်မႂ်ႇယင်းမီးယူႇၵူႈဝၼ်းလႄႈ ၽၢၵ်ႇပၼ်ပီႈၼွင်ႉ ႁႅင်းၵၢၼ်ယၢၼ်မိူင်းႁဝ်းတင်းလၢႆ တီႈမႃးယူႇမႃးၵိၼ်ၼၼ်ႉၵေႃႈ ႁဝ်းၵေႃႈႁႂ်ႈတူၺ်းႁူ တူၺ်းတႃ ဝႆႉတႃ ထွမ်ႇႁူ ဝႆႉႁူ တီႈၵႃႈတင်းလၢႆၵေႃႈ ႁႂ်ႈၸႂ်ႉၽႃႈပိၵ်ႉပၢၵ်ႇ ႁႂ်ႈမၼ်းမေႃယူႇမေႃသဝ်းၸွမ်းပိူၼ်ႈ ယႃႇပေဢဝ်ၸႂ်ႁဝ်းဝႃႈၼေႃႈ။ ဢေႃႈ ၵဝ်ၼႆႉၵေႃႈ ၶႂ်ႈတၢႆတၢႆ ၶႂ်ႈႁဵတ်းလႆႈၵေႃႈ ဢမ်ႇၵူဝ်ၽႂ် ၸႂ်ယူႇတီႈႁဝ်း ဢမ်ႇၵူဝ်ပိူၼ်ႈ ႁဝ်းဢမ်ႇၵူဝ်ပိူၼ်ႈ ပိူၼ်ႈတေၵူဝ်ႁဝ်း။ ဢၼ်ၼၼ်ႉၵေႃႈ မၼ်းမေႃၶဝ်ႈၵႄႈဢွၵ်ႇၵၢင်ပိူၼ်ႈ ပိူၼ်ႈၵေႃႈယူႇလႆႈ ႁဝ်းၵေႃႈယူႇလႆႈ မၼ်းၸင်ႇတေယူႇၸွမ်းၵၼ်လႆႈ။ ႁဝ်းယူႇလႆႈ ပေႃးပိူၼ်ႈယူႇလႆႈ မၼ်းၵေႃႈ ၼႂ်းလေႃးၵႃႉၼႆႉ ႁဝ်းယူႇၵေႃႉလဵဝ် မၼ်းၵေႃႈဢမ်ႇလႆႈ။ ၼႂ်းလေႃးၵႃႉ မၼ်းၵေႃႈယူႇၸွမ်းၵၼ် ပဵၼ်မူႇပဵၼ်ပၢင် မၼ်းၸင်ႇတေမူၼ်ႈၵူၼ်းၶူင်းၵၢင်ၼႂ်းလေႃးၵႃႉ ယိင်ႈပိူၼ်ႈၼမ် ပိူၼ်ႈလီႁဝ်းၼမ် ႁဝ်းလီ ပေႃးတူၵ်းမေႃႇၵေႃႈၵၢမ်ႇၵၼ်ၼၼ်ႉၼႃႇ။ ဢၼ်ၼႆႉၵေႃႈ ယွၼ်းၽၢၵ်ႇပၼ် ပၼ်တၵႃႇၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် ႁႂ်ႈလႆႈထွမ်ႇ ႁႂ်ႈလႆႈငိၼ်း ႁႂ်ႈလႆႈၵဵပ်းၵႂႃႇပဵၼ်ပႁုသုတ ၵႂၢမ်းႁူႉၵႂၢမ်းႁၼ် ၵႂၢမ်းလႂ် တီႈလႂ်မၼ်းထုၵ်ႇမႅၼ်ႈၵေႃႈ ပွႆႇဝၢင်းၶၢင်းပၼ်မုၼ်ၸၢင်းၸဝ်ႈသေ တီႈလႂ်မၼ်းထုၵ်ႇမၼ်းမႅၼ်ႈ တီႈလႂ်မၼ်း တီႈမီးၽွၼ်းလီၵေႃႈ ၵဵပ်းၵႂႃႇပဵၼ်ပႁုသုတ ၵႂၢမ်းႁူႉၵႂၢမ်းႁၼ် ႁႂ်ႈတၵႃႇၶုၼ်ၼၢင်းယိင်းၸၢႆးတင်းလၢႆၶဝ်တင်းလၢႆ တေလႆႈမီးၽွၼ်းလီ တႃႇၸၢတ်ႈၼႆႉၸၢတ်ႈၼႃႈ တေႃႇထိုင်ၼိပ်ႉပၢၼ်ႇ တီႈၵတ်းယဵၼ်ႁင်းပၢင်မၼ်း ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈသေ တေၵိုတ်းၵွတ်ႇယွတ်ႈၵေႃႈ ႁႂ်ႈႁၢင်ႈတႃႇတီႈၼႆႈၵွၼ်ႇ ႁႂ်ႈယူႇလီ မီးၸူၵ်ႈမီးလၢပ်ႈ ၼွၼ်းလပ်းၽၼ်လီ မီးငိုၼ်းမီးၶမ်း ႁင်းပၢင်မၼ်း တင်းမူတ်းတင်းသဵင်ႈသေ တီႇၶႃႇယုၵေႃး ဢႃႇယု ဝၼ်ႇၼေႃး သုၶင်ႇ ပလင်ႇ။ ၶေႃၼွပ်ႉၼွမ်းဢဝ်ၵုၼ်ၽြႃးၵႅဝ်ႈၸဝ်ႈတင်းသၢမ်ပြၵၢၼ် ဢၼ်မီးၽြႃးပုတ်ႉထ ၽြႃးထမ်ႇ ၽြႃးသူင်ႇ ၵုၼ်ပေႃႈ ၵုၼ်မႄႈ ၵုၼ်ၶူး